သူလႄႈႁဝ်း ႁူပ်ႉထူပ်းမႃးၵၼ်ၼႃႇ။ မဵတ်ႉတႃႇတြႃး မၼ်ႈၵိုမ်းတႄႉ သုတ်းသၼ်ႇ ဢၼ်ၼႆႉ ၼၢင်းၶႃႈ တၢင်ႇမွၵ်ႇၼႄပျႃး။ ၸၢတ်ႈၼႆႉၵေႃႈ ဢမ်ႇလႆႈသူ ပီႈၶမ်းသၢင်ၶၢဝ်ၶႅဝ် ပေႃးယဝ်ႉ ၼၢင်းၶႃႈ တိုၼ်းဢမ်ႇဢၢၼ်း ထႅင်ႈတၢင်းလႆႈၼေႃႈ။ ပုပ်ႉပိပၢပ်ႇမႆႉသၢင်ႈ တႄႇၵၢင်ၵေႃႈ လႃႈၸိင်ႇဢွၼ်ႇယိင်း ၼွင်ႉပႆႇၸႂ်ႈၵူၼ်းမေႃၶွင် ပိူဝ်ႈၼၢင်းၶႃႈႁဝ်း ၸွင်ႇႁႃၽိုၵ်း။ ငၢႆးၼင်ႈဢႅၵ်ႇတၢင်ႇႁၢင်ႈထိူၼ်ႇ မိူင်မိူၼ်ၸၢႆးဝၢႆႇမုင်ႈ တေႃႇပႃႇၵႆၸိုင် ၽိုၵ်းထိုင်ထႅင်ႈ တုင်ၽိူင်ပီႈတေႃႇ ၼၢဝ်တေႃႇႁႂ်ႈပေႃးလႅဝ်ၼႆဢေႃႈ။ ၼႂ်းသမ်ႉၼင်ႇ ၾိင်ႈၵဝ်ႇထုင်းၵဝ်ႇ ၽဝ်ႇႁိုင်ပူၼ်ႉမႃး ၼၼ်ႉၶိုၼ်းပုတ်းၶိုၼ်း သိုပ်ႇၸႅင်ႈႁႂ်ႈပေႃးၽႅဝ် ပၼ်လုၵ်ႈလၢၼ်ၸႃႉလိုၼ်း ႁႂ်ႈၶိုၼ်းသိုပ်ႇမေႃတႅၼ်း။ ပေႃးဢမ်ႇႁႂ်ႈမွတ်ႇဝွတ်ႈဝၢႆး ၵူႈယိင်းၵူႈၸၢႆး လူဝ်ႇမေႃၵူႈသႅၼ်းသႅၼ်း ၼႆလႄႈ ၼၢင်းၶႃႈမီးၶေႃႈၵႂၢမ်း သင်ႇထိုင်ပီႈလွၼ်ႉၼွင်ႉဢိူၺ်းၶဝ်ၼႆ။ ၼႂ်းသမ်ႉမၼ်း ဢမ်ႇမိူၼ်ၼင်ႇ ယိူင်ႈၵုၼ်ႇၵႃႉတၢင်းၶၢႆ မီးမၢၵ်ႇငိုၼ်း ယႃႇႁႃသိုဝ်ႉႁႃလႅၵ်ႈ တိုၼ်းဢမ်ႇပိူင်ႈလႆႈလႃႈလႃႈ။ ၸွင်ႇဝႃႈ လီသွၼ်လႄႈ လီဝူၼ်ႉၸဵမ် ၶၢဝ်းလႃႈၼုမ်ႇသူၸဝ်ႈႁဝ်းႁႃး ပႃးႁူၼၢင်းၶႃႈၸူမ်းၼႃႇ ပေႃးပီႈလႃႈၼွင်ႉတၢင်းၶဝ်ၼႆ ၸႂ်ႈၼႆဢေႃႈ။ ထဝ်ႈမေႃယူႇမေႃၵိၼ် ထဝ်ႈမီးသိၼ်မီးၵုင်ႇ ထဝ်ႈပွင်ထဝ်ႈလႅင်း ပိူၼ်ႈႁၵ်ႉပႅင်းၵူႈၵေႃႉ ထဝ်ႈမေႃယိူၼ်ႉမေႃထိင်း လုၵ်ႈၸၢႆးယိင်းဢမ်ႇယၢႆႈ ထဝ်ႈမေႃသင်ႇမေႃသွၼ် ၵူၼ်းမိူင်းဢွၼ်ၵၼ်ႁၵ်ႉ ထဝ်ႈလၢတ်ႈၵႂၢမ်းတြႃး ၽႂ်ၵေႃႈမႃးၸူမ်း။ ၸူမ်လူႇ၊ ထဝ်ႈဢမ်ႇပွင်ႇၼႄၽႂ် ပိူၼ်ႈမႅၼ်ႈၸႂ်ၵူႈၵေႃႉၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ၵဵဝ်ႇၸၢၵ်ႇ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ ၽႅဝ်ပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် မၼေႃးၵမ်ႇ မၢၵ်ႇႁူဝ်ၸႂ် ပီႈၼွင်ႉတႆး တဵမ်လူၺ်ႈမဵတ်ႉတႃႇတြႃး လႆႈၸႃႇၵႃႉ ၸႅၵ်ႇမႅင်ႇၽႄ သျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ၺႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉ ဢူၺ်းၵေႃႉတႆးသေလီ ၼင်ႇႁိုဝ်တေလႆႈထွမ်ႇယိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ် ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈဢေႃႈ။ ထွမ်ႇတႄႇငဝ်ႈ တေႃႇထိုင်ပၢႆ ၸႃႇၵႃႉ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေလႄႈ လႆႈၵုသူဝ်ႇ ဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ႁူဝ်ၸႂ်တၢင်းႁၵ်ႉၸၢႆးယႂ်ႇၼမ် တႃႇၵေႃႈၸၢႆးႁၵ်ႉမူၺ်ႉၼုမ်ႇၽွင် လၢႆပီမိူင်းၵေႃႈ ပီႈဢၢၼ်းႁၵ်ႉသူ မူၺ်ႉၼုမ်ႇၽွင်ၵေႃႈ တၢမ်းၸႂ်ပီႈဢေႃႈ။ ပဵၼ်သင်ပဵၼ်ၽၢၼ်သေမီး ႁဝ်းဢမ်ႇယၢၼ် သင်ဝႃႈၵဝ်လႄႈမႂ်း ႁၵ်ႉၵၼ်ယူႇၼႆ မိူင်းၵူၼ်းၼႆႉ မၼ်းပဵၼ်ႁၢင်ႈလီ ဢမ်ႇၶီသင်ယဝ်ႉၼေႃႈ။ တႃႇၵဝ်လႄႈမႂ်း ဢမ်ႇၸၢင်ႈမေႃၸင်းၵၼ်ယဝ်ႉ မူၺ်ႉၼုမ်ႇၽွင်ၵေႃႈ ၸၢႆးႁၵ်ႉတၢမ်းၸႂ် ၸႂ်ထိုင်မေးႁၵ်ႉၸၢႆးဢွၼ်ႇမူၺ်ႉၽွင် ယႃႇဢဝ်ၵႂၢမ်းၸိူဝ်းပိူၼ်ႈဢမ်ႇလူဝ်ႇႁဝ်း ႁူဝ်ၸႂ်ၸၢႆးၼႆႉ ႁၵ်ႉမႂ်းၵေႃႉလဵဝ် မူၺ်ႉၼုမ်ႇၽွင်ၵေႃႈ တၢမ်းၸႂ်ပီႈဢွၼ်ႇ။ ၸႂ်တၢင်းႁၵ်ႉၸၢႆးယႂ်ႇၼမ်။ တႃႇၵေႃႈၸၢႆးႁၵ်ႉမူၺ်ႉၼုမ်ႇၽွင် လၢႆပီမိူင်းၵေႃႈ ပီႈဢၢၼ်းႁၵ်ႉသူ မူၺ်ႉၼုမ်ႇၽွင်ၵေႃႈ တၢမ်းၸႂ်ပီႈဢွၼ်ႇ။ ပဵၼ်သင်ပဵၼ်ၽၢၼ် တေမီးႁဝ်းဢမ်ႇယၢၼ် သင်ဝႃႈၵဝ်လႄႈမႂ်း ႁၵ်ႉၵၼ်ယူႇၼႆ မိူင်းၵူၼ်းၼႆႉ မၼ်းတိုၼ်းႁၢင်ႈလီ ဢမ်ႇၶီသင်ယဝ်ႉၼေႃႈ။ တႃႇၵဝ်လႄႈမႂ်း ဢမ်ႇၸၢင်ႈမေႃၸင်းၵၼ်ယဝ်ႉ မူၺ်ႉၼုမ်ႇၽွင်ၵေႃႈ ၸၢႆးႁၵ်ႉတမ်းၸႂ် ၸႂ်ထိုင်မႄႈႁၵ်ႉၸၢႆးဢွၼ်ႇမူၺ်ႉၽွင် ယႃႇဢဝ်ၵႂၢမ်းၸိုဝ်ႈပိူၼ်ႈဢမ်ႇလူဝ်ႇႁဝ်း ႁူဝ်ၸႂ်ၸၢႆးၼႆႉ ႁၵ်ႉမႂ်းၵေႃႉလဵဝ် မူၺ်ႉၼုမ်ႇၽွင်ၵေႃႈ တၢမ်းၸႂ်ပီႈဢွၼ်ႇ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062-649-9249 ၶႃႈ။ မၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ပွင်ႇၸႅင်ႈလႅင်းပၼ်လႆႈ ဢုပ်ႇဢူဝ်းတွင်ႈထၢမ် တိူင်ႇပၢင်လႅၵ်ႈလၢႆႈ ပိၼ်ႇလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ်တေႃႇၵၼ်လႆႈ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ပီႇၸေႇ ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်လႆႈ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၵူႈမိူဝ်ႈၵူႈဝၼ်းၶႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈယဝ်ႉၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၶႃႇရဝ ၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်း ႁပ်ႉတွၼ်းမႂ်ႇသုင် ထိုင်ၵူႈၸဝ်ႈၵူႈပႃးဢေႃႈ။ တေႃႇပီႈၼွင်ႉဢမျႃးႁဝ်းၶႃႈ တင်းႁူင်းပွႆႇသဵင် တင်းဢွမ်လူမ်း တင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 သိပ်းသျႄး သိပ်းထွမ်ႇယိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းဝႆႉယူႇ တၢင်းလႅင်း ယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၶႃႈ။ ပႆႇလႆႈၼဵၵ်းတိတ်းတၢမ်း ပႆႇလႆႈၸႃႇၵႃႉ ၸႅၵ်ႇမႅင်ႇ ၽႄႈသျႄးပၼ် လုၵ်ႈလၢၼ် ယႃႇတိၵႃႉ ပီႈလႄႈၼွင်ႉ ၼွင်ႉလႄႈပီႈၼႆၵေႃႈ ၶႅၼ်းတေႃႈ မဵတ်ႉတႃႇတြႃး ပေႃႇမႃးၼႂ်းၵႄႈၵၢင် မၼေႃးၵမ်ႇမ ႁူဝ်ၸႂ်ပီႈၼွင်ႉတႆး လႆႈပဵၼ်သႅင်ၾႆး ထွင်ပိူင်ပၼ် ၸႃႇၵႃႉ ၸႅၵ်ႇမႅင်ႇ ၽႄႈသျႄးပၼ် ၼဵၵ်းတိတ်းတၢမ်း လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၸူမ်းၸွမ်း ပေႃႈလဵင်ႉမိူင်းၽၢင်ၶႃႈ မႄႈလဵင်ႉတၢင်းၶျႆးပၵၢၼ်ၶႃႈ ပီႈၼွင်ႉၸိူဝ်းၸႃႉ ၼႃႈၵၢၼ်ၶိုၼ်ႈယႂ်ႇတူဝ်ႈတွၼ်း ပုၼ်ႈၽွၼ်းပီႈၼွင်ႉတၢင်းလမ်းပုၼ်းၶႃႈ လႆႈသိုဝ်ႉတီႈၵၼ်မိူဝ်ႈၼႆႉၼေႃႈ ပီႈၼွင်ႉႁဝ်းၶႃႈ ၸူမ်းၸွမ်း ယႂ်ႇယႂ်ႇၼမ်ၼမ်ၶႃႈ။ ၸူမ်းၸွမ်း ပီႈၼွင်ႉသမိူင်းပႃး ပီႈၼွင်ႉႁဝ်းၶႃႈ တီႈယူႇတၢင်းလွႆဝႃးဝီးပႃး ပီႈၼွင်ႉႁဝ်းၶႃႈ တၢင်းၵဵင်းႁၢႆး ပီႈၼွင်ႉမႄႈသၢႆၶႃႈ ပီႈၼွင်ႉထိူတ်ႉထႆးၶႃႈ ပီႈၼွင်ႉတၢင်းၽႃတႅၵ်ႇ ပီႈၼွင်ႉႁိၼ်ထႅၵ်ႇပႃး ၸူမ်းၸွမ်း ယႂ်ႇယႂ်ႇၼမ်ၼမ် တီႈပီႈၼွင်ႉႁဝ်းၶႃႈ လႆႈႁၼ်သဵၼ်ႈတၢင်းပႆတၢင်း ႁိူဝ်ႈႁိူင်းၽိူင်းသႂ် ၸႂ်ၸႅတ်ႈၸၢင်ႇ တၢင်းလႅင်းပၢင်ႇ တီႈႁူပ်ႉထူပ်းၺႃးၵဵဝ်ႇၸႃး လႆႈပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉမႃး ၵူဝ်းၵႂႆႇတႆႈ ငဝ်းလိူၼ်ၵၢင်လိူၼ်ပၢႆလိူၼ် လိူၼ်မူၼ်းလိူၼ်လၢတ်ႈ ဢမ်ႇၵၢတ်ႇဢမ်ႇၵျႃႇ တႃႇတီႈတေလႆႈမီးတၢင်းၵျၢမ်ႇမႃးၶတ်းၸႂ် ၵွပ်ႈပိူဝ်ႈပွင်ႇၸႅင်ႈလႅင်း ၼႂ်းပရိယတ်ႉတိသႃႇသၼႃႇ ၸႂ်ႉပိင်ႇၺႃႇၺၢၼ်ႇ ၶုၵ်းၶူၼ်ႉဝူၼ်ႉ သွၼ်တွၵ်ႇၼပ်ႉတွၵ်ႇ လိူၵ်ႈယူၺ်းတူၺ်းဢဝ်သေလႄႈ မၼ်းၸိုဝ်ႈၸႂ်ႈတေႃႇၵၢမ်ႇၸတႃႇဝႃႇသၼႃႇ တူဝ်ႁဝ်းလူးၼႆႉ ၽူဝ်ႁဝ်းလူးၼႆႉ ႁိူၼ်းႁဝ်းလူးၼႆႉ ဢုၵ်ႉၸႃႇပိၵ်ႉၸေး ၽူဝ်မေး လုၵ်ႈလၢင်းလုၵ်ႈလၢၼ်လူးၼႆႉ ၵွပ်ႈပိူဝ်ႈၸႂ်ႉပိင်ႇၺႃႇၺၢၼ်ႇ ၶုၵ်းၶူၼ်ႉဝူၼ်ႉတွၵ်ႇ လႆႈလီသေလႄႈ လႆႈၵႂႃႇၽိတ်ႈပၢင်းပုၵ်ႈၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉမႃး ၵူဝ်းၵႂႆႇၽႆးၸပ်းတဵၼ်းတႆႈ ၵွပ်ႈပိူဝ်ႈလႆႈယူႇၼႂ်းပတိပတ်ႉတိသႃႇသၼႃႇ လႆႈၵျၢင်ႉလႆႈၵမ် လႆႈပတိပတ်ႉပုၵ်ႈၸေႃႇ ၵူဝ်းၵႂႆႇဝိၼ်ဝၢႆႇၵႂႃႇတၢင်းလႂ်ၵေႃႈ ၸႂ်ၸႅတ်ႈၸၢင်ႇ တၢင်းလႅင်းပၢင်ႇ တီႈႁူပ်ႉထူပ်းၺႃးၵဵဝ်ႇၸႃးယဝ်ႉ ဢွင်ႇပွင်ႇဝႃႈ လႆႈၸႂ်ႉၸၢမ်ႁပ်ႉၶၢမ်ႇၽွၼ်းလီၸွမ်းၵၼ်။ ပတိပတ်ႉတိပုၵ်ႈၸေႃႇ ၵေႃႇႁႂ်ႈၵိူတ်ႇတၢင်းတီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၵမ်းလိုၼ်းသုတ်းၵေႃႈ တေၶဝ်ႈၵႂႃႇယူႇၼႂ်းပတိဝေႇတသႃႇသၼႃႇ မီးတၢင်းတဵတ်ႈယဵၼ်ၼေႃႈ လႆႈသုၵ်ႉသၵ်ႉယၢပ်ႇၵိၼ်း လႆႈၵိၼ်း လိူင်ႈလူႇလိူင်ႈၼုင်ႈ လိူင်ႈလႆႈၸႂ်ႉလႆႈၸၢမ်း ႁပ်ႉၶၢမ်ႇၽွၼ်းလီၸွမ်းၵၼ် ၼၼ်ႉပွင်ႇဝႃႈ ႁဝ်းယူႇၼႂ်းပတိဝေႇတသႃႇသၼႃႇ ၶႅမ်ႉလီၼႃႇ ၸၢတ်ႈပၢၼ်ၵူၼ်းၶႃႈ။ ၵူၺ်းၼႃႇ မွင်ၸဝ်ႈမွင်ပႃး မွင်ၵေႃႉမွင်ၵူၼ်း ဢမ်ႇပႆႇၵူႈၵူၼ်းဝူၼ်ႉလႆႈ ဢမ်ႇပႆႇမေႃၶျေႃႉသရေႇ ဢမ်ႇပႆႇမေႃတႄႇမေႃတင်ႈ တီႈၼင်ႈတီႈၵွၼ်း တီႈယူႇတီႈၵိၼ်တီႈသဝ်း ၵေႃႈဢမ်ႇပႆႇၸေႇၸုင်ႇမိူၼ်ၼင်ႇပိူၼ်ႈ ၵေႃႈဢမ်ႇပဵၼ်သင်ၶႃႈ ပၼ်ႁႅင်းၸႂ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပႆႇပေႃးယွၼ်းပၼ်ႁႅင်းၸႂ် တေႃႇၸိူဝ်းၸႃႉတိုၵ်ႉလီဢၢႆယူႇၶႃႈ။ တေၵႂႃႇပုၵ်ႉၸေႃႇၵေႃႈ လီဢၢႆပိူၼ်ႈ၊ တေၵူဝ်းၵႆႇမႃးတႆႈၵေႃႈ လီဢၢႆပိူၼ်ႈ။ မွင်ၸဝ်ႈမွင်ပႃး မွင်ၵေႃႉမွင်ၵူၼ်းၵေႃႈ ဢလူဝ်း ၸင်းတူဝ်ၵူဝ်လီဢၢႆၵေႃႈ လၵ်ႉၸိမ်းၼမ်ႉၼႆၸႃႉ ၸိူဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇလူဝ်ႇလႆႈပဵၼ်ၼင်ႇၼၼ်ၶႃႈ။ ၵွပ်ႈပိူဝ်ႈ ၽူႈႁဵတ်းဝူတ်ႉႁဵတ်းၵၢမ်ႇၵေႃႈ ႁဵတ်းဝူတ်ႉႁဵတ်းၵၢမ်ႇႁဝ်းၼၼ်ႉ မႃးသၢၼ်ၶတ်းယူႇၼႆလႄႈ ႁဵတ်းႁႂ်ႈႁဝ်းဢမ်ႇပႆႇမီးၸႂ်တၢင်းသတ်ႉထႃး။ ၵူၺ်းၼႃႇဝႃႈ ပေႃးႁဝ်းတေဢဝ်တၢင်းလီဢၢႆ ဢမ်ႇႁူႉၸၵ်းၶျေႃႉသရေႇၼၼ်ႉ ႁဝ်းတေတႄႇတင်ႈလွင်ႈလႂ်ၵေႃႈ ဢမ်ႇမၢၵ်ႈမီးလီပဵၼ် ဢမ်ႇၵတ်းယဵၼ် ဢမ်ႇတူဝ်ႈတွၼ်းမိူၼ်ၼင်ႇပိူၼ်ႈၼေႃႈ။ 10 ပီၵေႃႈယဝ်ႉ 20 ပီၵေႃႈယဝ်ႉ 30 ပီ 40 ပီၵေႃႈ ပဵၼ်ဢၼ်ၵၢတ်ႈဢၼ်ၵျႃႉ တႃႇတီႈတေလႆႈၵိၼ်လိူင်ႇလူႇလိူင်ႇၼုင်ႈလိူင်ႇ မၼ်းၵေႃႈဢမ်ႇမီးလႆႈမိူၼ်ၼင်ႇပိူၼ်ႈၶႃႈ။ ၵူၺ်းၼႃႇဝႃႈ ပၢၼ်ၵူၼ်းႁဝ်း ဢူဝ်း ပိူၼ်ႈၵူဝ်းၵႆႇတႆႈၵၼ်တင်းၼမ် ပိူၼ်ႈၼပ်ႉယမ် ပိူၼ်ႈၵူဝ်းၵႆႇဝိၼ်ႇဝၢႆႇၵႂႃႇတၢင်းလႂ်တူၺ်းလူး ၸုပ်ႈလုၵ်ႈၸုပ်ႈလၢၼ်ႁဝ်း ပိူၼ်ႈၶဝ်ႈမိူင်းထႆးမႃး ပိူၼ်ႈၵႂႃႇမိူင်းၶႄႇ ပိူၼ်ႈတႄႇမႃးပီသွင်ပီ ၵႃးၵေႃႈပိူၼ်ႈလႆႈပဵၼ်လမ်း ၶမ်းၵေႃႈပိူၼ်ႈမီးပဵၼ်ၵျၢပ်ႈ ၵႂႃႇတၢင်းလႂ်ၵေႃႈ ဝေႇၼေႇယသတ်ႉတဝႃႇ ပိူၼ်ႈဢၢပ်ႈပၼ်တၢင်းယူႇလီမၢၵ်ႈမီး ဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် လွင်ႈတၢင်းႁႃၵိၼ်ႁႃယမ်ႉၵေႃႈ ၸေႇၸုင်ႇ ဢႃႇယုၽွၼ်းလီ ပိူၼ်ႈလႆႈမျႃႉလႆႈထွၵ်ႈ မျွၵ်ႈပၼ် ႁႂ်ႈပိူၼ်ႈလႆႈၵိၼ်လိူင်ႇလူႇလိူင်ႇၼုင်ႈလိူင်ႇ ၵွပ်ႈပိူဝ်ႈၶေႃႈယွၼ်းသူးတွင်း တိူမ်ႇလႆႈႁိူင်းၵိူင်းမၢႆမီႈဝၢၼ်ႈမိူင်း ႁိူင်းၵိူင်းၼႂ်းၶေႃႈပိၺ်ႇၸသီႇလႁႃႈပႃး ၵျိူဝ်းၸႃးသၼ်ႇတၵၢင်ၸႂ်ပၢတ်ႈထၼႃႇ တႃႇႁဝ်းတေလႆႈႁပ်ႉၶၢမ်ႇၽွၼ်းလီပိူၼ်ႈၵေႃႈ တႆႈငဝ်းလိူၼ်ၵၢင် လိူၼ်ပၢႆလိူၼ် လိူၼ်မူၼ်းလိူၼ်လပ်း ဢမ်ႇၵၢတ်ႈဢမ်ႇၵျႃႉ ၼၼ်ႉၶႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ မွင်ၵေႃႉပဵၼ်ၼင်ႇၼႆတႄႉၶႃႈ ဢမ်ႇႁူႉၸၵ်းၶျေႃႉသရေႇၶႃႈ။ ၵဝ်ယူႇၵျွင်းမႃးလူးမေႃႈ ၵဝ်ပဵၼ်သၢင်ႇထၵ်ႉ ၵဝ်ပဵၼ်ၸၢင်းထၵ်ႉ ၵဝ်ပဵၼ်ၵူၼ်းလူင်လူးမေႃႈ ၸႃႉၸိူဝ်းၼႆႉ ဢမ်ႇႁူႉၶျေႃႉယွမ်းသေလႄႈ ၵေႃႈဢမ်ႇလႆႈၵူဝ်းၵႆႇ ပီႈၼွင်ႉႁဝ်းၶႃႈၼေႃႈ။ မၼ်းပဵၼ်ၼင်ႇၼႆၶႃႈ။ မွင်ၵေႃႉပၢႆဢမ်ႇပေႃး လုၵ်ႈဢွၼ်ႇၵၢပ်ႈပၢၼ်မႂ်ႇ ဢူဝ်း ၵၢပ်ႈပၢၼ်မိူဝ်ႈလဵဝ် ပိူၼ်ႈဢမ်ႇၵျၢင်ႉဢမ်ႇၵမ် ဢမ်ႇၼပ်ႉယမ်ႁၢင်ႈႁေမဵဝ်းဢႃႈ။ ပိူၼ်ႈၶိုတ်းၵၢပ်ႈၶိုတ်းပၢၼ် ၵိၼ်ၶဝ်ႈၼႂ်ၵဵင်းမႆႇ တေၵႂႃႇၵိၼ်ၶဝ်ႈဝၼ်း မိူင်းၵွၵ်ႇၵုင်းထဵပ်ႈၵေႃႈလႆႈ၊ ၵိၼ်ၶဝ်ႈၼႂ်မိူင်းၵွၵ်ႇၵုင်းထဵပ်ႈ တေမိူဝ်းၵိၼ်ၶဝ်ႈဝၼ်း မိူင်းတႆးၵေႃႈလႆႈ။ ၸႂ်ႈယဝ်ႉၶႃႈ တၢင်းၶိုတ်းၵၢပ်ႈၶိုတ်းပၢၼ် ၸႃႉၸိူဝ်းၼႆႉ မၼ်းႁၼ်တူဝ် ၵူၺ်းၼႃႇဝႃႈ တၢင်းႁၼ်တူဝ်လႄႈ ဢမ်ႇႁၼ်တူဝ် ဢၼ်လႂ်တေလီၵူဝ်သေဢၼ်လႂ် ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇဝႃႈၶိူင်ႈၸၢၵ်ႈ ၶိုတ်းၵၢပ်ႈၶိုတ်းပၢၼ် တၢၼ်ႇလိူဝ်သေတႃႉၼႆၵေႃႈ ဢွၼ်တၢင်းတီႈတေဢဝ်မႃးၸႂ်ႉလႆႈ ၵေႃႈတေလႆႈႁႂ်ႈသြႃႇသမႃး ၵျုၵ်ႉမုၼ်း ပဝ်ႇၵႃႇထႃႇ မဵတ်ႉတႃႇ မင်ႇၵလႃႇ ၽတ်းၵမ်ႇၽဝႃႇ ၽွၵ်ႈၽႅတ်ႈပၼ် မင်ႇၵလႃႇပၼ် ပိူၼ်ႈၸင်ႇၵွႆႈဢဝ်မႃးၸႂ်ႉ ၸင်ႇၵွႆႈဢဝ်မႃးႁပ်ႉတေႃႉၵိၼ်ၸၢင်ႈၶူဝ်းၵုၼ်ႇၵူၼ်းၵေႃႈယဝ်ႉ ပိူၼ်ႈၵေႃႈတေလႆႈႁႂ်ႈသြႃႇသမႃး မဵတ်ႉတႃႇ မင်ႇၵလႃႇပၼ်ဢွၼ်တၢင်း။ ပၢၼ်ပဵၼ်ၵူၼ်း ၵၢမ်ႇၸတႃႇဝႃႇသၼႃႇႁဝ်း ၵႃႇယၵၢမ်ႇ ဝၸီႇၵၢမ်ႇ မၼေႃးၵၢမ်ႇႁဝ်းၵေႃႈယဝ်ႉ တူၺ်းဢဝ်ၶႃႈလႄႈ ၵိူတ်ႇမႃးယဝ်ႉ တေတၢင်ႇၸိုဝ်ႈ ပိူၼ်ႈၵေႃႈတွင်ႈထၢမ်သြႃႇ တၢင်ႇၸိုဝ်ႈယဝ်ႉ ပိူၼ်ႈတေဢၢပ်ႇလိူၼ် ၵူၼ်းၸၢႆးဢၢပ်ႇၼင်ႇႁိုဝ် ၼၢင်းယိင်းတေဢၢပ်ႇၼင်ႇႁိုဝ် တေဢဝ်ဢၢပ်ႇယူႇၵၢၼ်ယူႇၵျွင်း တေဢဝ်ၵႂႃႇယူႇၵၢၼ်ယူႇၵျွင်း ၵၢမ်ႇၸတႃႇဝႃႇသၼႃႇၵူၼ်းၵေႃႉၼႆႉ ၽိူဝ်ႇၽိူဝ်ႇတေမေႃလိၵ်ႈမေႃလၢႆး ၽိူဝ်ႇၽိူဝ်ႇတေမေႃဢုပ်ႇမေႃလၢတ်ႈ ၽိူဝ်ႇၽိူဝ်ႇတေမိူဝ်းယိပ်းၶဝ်ႈသႂ်ႇသူပ်းလႆႈ မၼ်းၸႂ်ႈတေႃႇတေႃႇ ပၢၼ်ပဵၼ်ၵူၼ်း ႁဝ်းမီးပိင်ႇၺႃႇပၢႆးႁူႉတၢင်းမေႃၵေႃႈ တူၵ်းယၢပ်ႇတူၵ်းၵိၼ်းၼႂ်းပၢၼ်ၵူၼ်း။ ပေႃးၸိူင်ႉၼင်ႇၼၼ် ၵၢၼ်ပုၵ်ႉၸေႃႇ ၵၢၼ်ၵူဝ်းၵႆႇဝိၼ်ႇဝၢႆႇ ၸိူဝ်းၸႃႉပဵၼ်ပေႃႈၵူၼ်းမႄႈၵူၼ်းၵေႃႈ တေမေႃၶိုင်ပွင်တူဝ်ၸဝ်ႈၵဝ်ႇ မေႃၶိုင်ပွင်ၼႃႈႁိူၼ်း မေႃၶိုင်ပွင်ၼႃႈၵၢၼ် ၵႂႃႇဝၼ်းတႃႇမိူဝ်းၼႃႈ ၼၼ်ႉၶႃႈယဝ်ႉ။ ပေႃးၸိူင်ႉၼင်ႇၼၼ် လိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ထိုင်လႆႈယိပ်းယိုၼ်ႈသူင်ႇပၼ် ၵူႈမိူဝ်ႈၵူႈဝၼ်း ပဵၼ်ၼင်ႇၼႆၶႃႈၼေႃႈ။ ၸူမ်းၶျႃႉၸူမ်းၸွမ်းၶႃႈ။ မိူဝ်ႈၼႆႉ လႆႈတီႈလႆႈတၢင်းၵၼ် ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်းထုၼ်း တင်းမိူင်းတႆးလႄႈ မိူင်းထႆး။ မိူဝ်ႈၼႆႉပဵၼ်ပွၵ်ႈတႃႁူး ဝၼ်းပုတ်ႉ ထီႉ 26 ၼႂ်းလိူၼ်ႁူဝ်ထီႉ 11 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းထိုၵ်ႇၺႃး ပဵၼ်လိူၼ်ၸဵင်မႂ်ႇၶိုၼ်ႈ 6 ၶမ်ႈ 6 ၶမ်ႈ ၶီႇႁိူဝ်ႈၶမ်ႈၵႂႃႇၵႃႉ ပဵၼ်ဝၼ်းလီဝၼ်းၵျႃႉ ႁူၵ်းပၼ်ၶိုၼ်ႈ ဝၼ်းမိူဝ်ႈၼႆႉၶႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉဢေႃႈ ပွၵ်ႈတႃႁူးဢၼ်ဝႃႈၼၼ်ႉ ဝၼ်းပုတ်ႉၼၼ်ႉ ၸိူဝ်ႉၶိူဝ်းတႆး ပိူၼ်ႈလႄႇၵၼ် ႁႂ်ႈမီးပွႆးမႃႇသႃႇ ပၢင်သွမ်း ၽင်ၽီၽဝ်ၽီ လဵင်ႉၽီလဵင်ႉၸဝ်ႈ တီႈယုၵ်ႉယွင်ႈပိူၼ်ႈၶူး ပွၵ်ႈတႃႁူး ၸိူဝ်ႉၶိူဝ်းတႆး ပိူၼ်ႈလႄႇၵၼ် ႁဵတ်းႁႅၵ်ႈ လွင်ႈၸႃႉၸိူဝ်းၼႆႉၶႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉ မိူဝ်ႈၼႆႉ တၢင်းတီႈဢမ်ႇလီၼၼ်ႉ မၼ်းတူၵ်းသႂ်ႇတီႈႁိူၼ်း ဢမ်ႇလီတေၸႃႉပုၵ်းႁိူၼ်းမႂ်ႇ ဢမ်ႇလီၵႂႃႇတႃႇပႆတၢင်းၸွမ်း ဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇ ၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ် မၼ်းမူၺ်ႉလွင်ႈၶဝ်ႈ ဢမ်ႇလီတေၸႃႉဝၢၼ်ႇၵႃႈ ဢမ်ႇလီတေၸႃႉၵိၼ်ၶဝ်ႈမႂ်ႇ ဢမ်ႇလီတေၸႃႉဢဝ်ၶဝ်ႈသႂ်ႇယေးသႂ်ႇလွင် လွင်ႈၼႆႉ မၼ်းပဵၼ်ပုၼ်ႈၽွၼ်းလီၶႃႈ။ ၵွပ်ႈပိူဝ်ႈဝႃႈ မၼ်းတေႁဵတ်းႁႂ်ႈၶဝ်ႈၼၼ်ႉၼႃႇ ႁဝ်းယၢမ်ႈၵိၼ်လႆႈမႃးၵူႈပီပီ ၶဝ်ႈယေးလဵဝ်ၼႆႉ ၵိၼ်လႆႈၽႅဝ်ပီပၢႆပုၼ်ႉ ပၢႆဢမ်ႇပေႃးလႆႈၶၢႆပႃးထႅင်ႈ။ ၵူၺ်းၼႃႇဝႃႈ ပေႃးႁဝ်းတႄႇၸႃႉၵိၼ်ၶဝ်ႈမႂ်ႇ တႄႇၸႃႉဝၢၼ်ႇၵႃႈ တႄႇၸႃႉတေႃႉၶဝ်ႈသႂ်ႇယေးသႂ်ႇလွင်ႈ ၺႃးဝၼ်းတီႈဢမ်ႇလီယဝ်ႉ မၼ်းမူၺ်ႉလွင်ႈၶဝ်ႈယဝ်ႉ မၼ်းၵႆႉႁဵတ်းႁႂ်ႈ ၵမ်းမွတ်ႇၵိၼ်ၶဝ်ႈဝႃႈ ၵမ်းၵေႃႈ ၶဝ်ႈႁဝ်းၼႆႉ မီးလွင်ႈတႃႇတီႈတေလႆႈၶၢႆဝႃႈ မၼ်းမီးမႃးယဝ်ႉလူး မိူဝ်ႈ 5 ပီပူၼ်ႉမႃး ႁဝ်းလႆႈၵိၼ်ၵူႈပီပီ ပေႃးၸေးလေး ႁဝ်းဢမ်ႇလႆႈၼပ်ႉတွၵ်ႇ မီးမၼ်းပီလႃႈလီ ၵိၼ်ၺႃးဝၼ်းမူၺ်ႉၶဝ်ႈ မီးဢႃႈၶႃႈ ၶဝ်ႈဢမ်ႇပေႃးၵိၼ်ၶႃႈ တၼ်းလႆႈၵိၼ် 2 လိူၼ်ၵူၺ်း လႆႈၶၢႆၶဝ်ႈယေႃႇပၼ်လုၵ်ႈၶႃႈ။ လုၵ်ႈၼၼ်ႉ ၵႂႃႇဢဝ်ၵႃးပိူၼ်ႈၵွႆ ၵႂႃႇ ပိူၼ်ႈႁွင်ႉဝႃႈ ၵႂႃႇလဵၼ်ႈပွႆးသၢင်းၵျၢၼ်ႇ ဢဝ်ၼမ်ႉၵႂႃႇႁူတ်းၵႃးပိူၼ်ႈ ၵႃးပိူၼ်ႈလႆႈပိၼ်ႈ ပိၼ်ႈယဝ်ႉၵေႃႈလႆႈယေႃႇၼၼ်ႉၼေႃႈ မၼ်းထိုင်လႆႈၶၢႆၶဝ်ႈယဝ်ႉ လႆႈယေႃႇပၼ်ပိူၼ်ႈ ၼၼ်ႉၶႃႈယဝ်ႉ။ မၼ်းႁဵတ်းႁႂ်ႈတၢင်းသုၵ်ႉသၵ်ႉယၢပ်ႇၵိၼ်းၼၼ်ႉ ၸွမ်းမႃး လွင်ႈမၢပ်ႇလွင်ႈမႂ်ၵေႃႈၸွမ်းမႃး ၼၼ်ႉၼေႃႈ မၼ်းပဵၼ်ၼင်ႇၼႆၶႃႈ။ ၽႂ်လႂ်ၶႂ်ႈႁဵတ်းၸၢမ်းတူၺ်း ဢမ်ႇလႆႈဝႃႈႁင်းၽႂ်လႂ် ပီႈၼွင်ႉႁဝ်းၶႃႈ။ ၽီၵိၼ်ဝူဝ်း မိူဝ်ႈၼႆႉ ဢမ်ႇလီတေၸႃႉသိုဝ်ႉဝူဝ်းမႃးလဵင်ႉ သိုဝ်ႉၽၢၵ်ႇပိူၼ်ႈလဵင်ႉ ၵေႃႈဢမ်ႇပဵၼ်ပုၼ်ႈၽွၼ်းလီ။ ၵမ်ႇၽႃႇၽႃႇတၢႆဝႃႈ ၶီႈတူၵ်းၽင်ႁိုၵ်းၽင်ႁူၺ်ႈဝႃႈ လဵင်ႉတိုဝ်ႉႁႃတေၽေးယႂ်ႇမႃး ၺႃးၽေးၵွင်ႈၽေးၵၢင်ႇ ပိူၼ်ႈမႃးငႃႈၵိၼ်လၢႆဝႃႈ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ လွင်ႈဝူဝ်း ၵေႃႈငိူင်ႉဝႄႈပႃး။ မိူဝ်ႈၼႆႉ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လွင်ႈၼႆႉၵေႃႈ လီငိူင်ႉဝႄႈ ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ တေၸႃႉႁဵတ်းႁႂ်ႈၵေႃႇတင်ႈပုၵ်းတင်ႈလႆႈလီဢေႃႈ။ 6 ၶမ်ႈ ၶီႈႁိူဝ်ႈၶမ်ႈၵႂႃႇၵႂႃႇ 6 ပၼ်ႇၶိုၼ်ႈ ပဵၼ်ဝၼ်းလီဝၼ်းၵျႃႉ ၽြႃးတီႈသႅင်ႇ ၶီႈတူၵ်းသႂ်ႇၼၢင်းပၢတ်ႈႁႃႈ ၼၢင်းပၢတ်ႈသြႃႇသမႃး ပဵၼ်ပုၼ်ႈၽွၼ်းလီဢေႃႈ။ ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈၵေႃႈ ၶီႈတူၵ်းသႂ်ႇၼၢင်းပၢတ်ႈ 22 ၸိုဝ်ႈဝႃႈ ၽူႇမိပလေႃးယၢမ်း။ ယၢမ်းပဵၼ်မင်ႇၵလႃႇ တႃႇဝဵၵ်ႈၸွၼ်ႉယႃႉ ထူမ်ၼႃးလိၼ် သိုဝ်ႉၶၢႆတီႈလိၼ် ဢလူဝ်း ၶႅမ်ႉၼႃႇၶႃႈ။ မိူၼ်ၼင်ႇပေႃႈလဵင်ႉတၢင်းမႄႈတႅင်ၼေႃႈ သိုဝ်ႉမႃးႁူဝ်သွင် ပေႃႈၸေးလေး ၺႃးတေလႆႈလႃႉၼိူဝ် ပေႃႈၸေးလေး ၸူမ်းၸွမ်းၶႃႈ။ ၵၢမ်ႇၸႃႇတႃႇဝႃႇသၼႃႇ တူဝ်ၽႂ်ၸႂ်မၼ်းၼေႃႈ။ ဝႃႇသၼႃႇပိူၼ်ႈထုၵ်ႇယဝ်ႉလူး တၢၼ်ႇတေလႆႈၸႂ်ႉၸၢမ်း ငိုၼ်းႁူဝ်သႅၼ်ယဝ်ႉ။ ၵွပ်ႈပိူဝ်ႈပိူၼ်ႈထၢပ်ႇထႅင်ႈယူႇၵူႈလိူၼ်လိူၼ်ၼၼ်ႉၼေႃႈ မၼ်းပဵၼ်ၼင်ႇၼႆၶႃႈ။ ၵူၺ်းၼႃႇ မၢင်ၵေႃႉဢမ်ႇလႆႈထၢပ်ႇထႅင်ႈ ငိုၼ်းၶမ်းႁဵတ်းမႃးႁႃလႆႈ ၵမ်းလိုၼ်းသုတ်းၵေႃႈ လႆႈၼွၼ်းၽႅပ်ႉတႃယႅပ်ႉယႅပ်ႉ ဢမ်ႇလႆႈၸႂ်ႉ ဢမ်ႇလႆႈၸၢမ်ႇ ၶႂ်ႈၵိၼ်ဢမ်ႇလႆႈၵိၼ် ၶႂ်ႈၼုင်ႈဢမ်ႇလႆႈၼုင်ႈ။ တေၵိၼ်ၵေႃႈၵိၼ်ဢမ်ႇလႆႈ ၵွပ်ႈပိူဝ်ႈယေႃးၵႃႇတူၵ်းတၢင်းၶၢၼ်ၸႂ် ၶႂ်ႈၼုင်ႈၵေႃႈၼုင်ႈဢမ်ႇလႆႈ ၵွပ်ႈပိူဝ်ႈၵႂႃႇတၢင်းလႂ် ၵႂႃႇပွႆးၵႂႃႇလၢမ်းၵေႃႈဢမ်ႇလႆႈ။ မၼ်းပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ မၢင်ၵေႃႉႁဵတ်းမႃးႁႃလႆႈၵေႃႈဢမ်ႇလႆႈၸႂ်ႉၸၢမ်ႇ မၢင်ၵေႃႉလူႉႁၢႆတၢႆပႅတ်ႈ ဢၢႆႈၸွၵ်ႇတူၵ်းလိုၼ်းမႃးႁႆႈပႅတ်ႈၵေႃႈမီး။ မၢင်ၵေႃႉၽူဝ်ၵၢၼ်ႉၵိုင်ႉၵၢင်ႉႁဵတ်းၵၢၼ် ဢေႃႈလူဝ်းလူဝ်း ၶၢမ်ႇတုၵ်ႉၶ ၶၢမ်ႇယိူၼ်ႉၵိၼ်ယိူၼ်ႉၼုင်ႈ ယိူၼ်ႉဝႆယိူၼ်ႉၵႂႃႇယိူၼ်ႉပႆ ၽိူဝ်ႇၵၢမ်ႇၸႃႇတႃႇဝႃႇသၼႃႇ တၢၼ်ႇတီႈတေလႆႈၸႂ်ႉငိုၼ်းၶမ်း ဢုၵ်ႉၸႃႇပိၵ်ႉၸေး သမ်ႉမႃးလႆႈလူႉႁၢႆတၢႆပႅတ်ႈမေး။ ၵမ်းလိုၼ်းသုတ်း ဢၢႆႈၸွၵ်ႇတူၵ်းလိုၼ်းမႃးႁႆႈ လႆႈမေးထႅင်ႈ လႆႈပိၵ်ႉၸေးထႅင်ႈ ၼၼ်ႉၼေႃႈ မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ၶိူဝ်းတႆးႁဝ်း မီးလိူၼ်မႂ်ႇ မီးလိူၼ်မူၼ်း မီးလိူၼ်လွင်ႈ မီးလိူၼ်လပ်း။ လိူၼ်လပ်းမႃးဢီႈသင် တီႈမၼ်းဢမ်ႇလီ ပိူၼ်ႈၶတ်းၸႂ်သုၵ်ႈသီသူၺ်ႇလၢင်ႉၸွႆႈ ပိူၼ်ႈႁႂ်ႈလၢင်ႉပႅတ်ႈ ပိူၼ်ႈႁႂ်ႈလွႆးပႅတ်ႈ။ လိူၼ်မႂ်ႇမႃး ပိူၼ်ႈႁႂ်ႈၵူဝ်းၵႆႇတႆႈ ၼႂ်းဝၼ်းလိူၼ်မူၼ်း ၼင်ႇႁိုဝ်ၵၢမ်ႇၸႃႇတႃႇဝႃႇသၼႃႇႁဝ်း တဵမ်ဝဝ်းတဵမ်မွင် တူၵ်းထွင်ႇယူႇၼႂ်းသၽႃႇဝၼႃႈၵၢၼ် ၸိူဝ်ႉၶိူဝ်းလႂ် ၽႃႇသႃႇလႂ် ဢႃႇယွႆႇ ဢႃႇယုဢသၢၵ်ႈႁဝ်းလႆႈၵႃႈႁိုဝ်ၵေႃႈယဝ်ႉ ၼင်ႇႁိုဝ်တဵမ်ဝဝ်းတဵမ်မွင် မွင်ၵေႃႈဢမ်ႇပွင်ႇၸႂ် ၶိုင်ပွင်ယဝ်ႉ ႁဝ်းမီးငိုၼ်းႁဵမ်မဵဝ်း တေႁဵတ်းသင်ၵေႃႈလႆႈ ၸႂ်ႈၶႃႈယဝ်ႉ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ထိုင်ၽွင်းယၢမ်းဝႃႇသၼႃႇႁဝ်း တၢၼ်ႇတေလႆႈၸႂ်ႉၸၢမ်ႇ မၼ်းဢမ်ႇတၼ်းလႆႈၸႂ်ႉၸၢမ်ႇၶႃႈ။ ႁဵတ်းဝႆႉပၼ်ဢၢႆႈၸွၵ်ႇၶႃႈ။ ဢၢႆႈၸွၵ်ႇၶီႈပႅတ်ႉၶီႈလႅၼ်တေမႃး ပႂ်ႉၸႂ်ႉၸၢမ်ႇႁပ်ႉၶၢမ်ႇဢဝ်ၵမ်းလိုၼ်း ဢၢႆႈၸွၵ်ႇႁိုဝ်ဢမ်ႇလႆႈ ၶႆႈဢမ်ႇယွႆႉ မၼ်းပဵၼ်ၼင်ႇၼႆၶႃႈ။ ပေႃးၼင်ႇၼၼ် ၶိူဝ်းတႆးႁဝ်းလိူၼ်မူၼ်း ပိူၼ်ႈၵေႃႈလႄႇၵၼ်ၵူဝ်းၵႆႇတႆႈၼႃႈ ၼင်ႇႁိုဝ်ၵၢမ်ႇၸႃႇတႃႇဝႃႇသၼႃႇႁဝ်း တေႁိူဝ်ႈႁိူင်းပိူင်းသႂ် တေလႆႈၸႂ်ႉၸၢမ်ႇႁပ်ႉၶၢမ်ႇၽွၼ်းလီ တီႈႁဝ်းႁဵတ်းမႃးႁႃလႆႈ ဢမ်ႇတူၵ်းတၢင်းၶီတၢင်းလိူတ်ႇတၢင်းမႆႈ။ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉ ႁွင်ႉၶႂၼ်ၶႂၼ်မႃးယူႇဢေႃႈ။ လွင်ႈၽုၵ်ႇသွမ်ႈ ဢဝ်မွၵ်ႇဢဝ်လူင်ၶႅမ်ႉၼႃႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး 16 လႅမ်ႈၶႃႈ။ တိမ်ႇသဵင်ႈ ဢမ်ႇလီၶျႃႉဝႆႉတီႈတႅမ်ႈ တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်မီးၵႃႇထႃႇ ၶွင်မီးဢၸရိယႃႇၼေႃႈ။ ပဵၼ်ဝၼ်းမႁႃႇသလေႃးၵ လႆႈၽႃႈၽိုၼ်လၢႆးမႃးၼုင်ႈ လႆႈလီၶႃႈ။ ပဵၼ်ဝၼ်းတဵမ်ဝၼ်းလူၼ်ႉ ဢၵျူဝ်းၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ လႆႈတဵမ်တေႃႇပေႃးလူၼ်ႉမဝ်ႇၵႃး ႁူပ်ႉထူပ်းၺႃးပဵၼ်ဝၼ်းလႃႇၸႃႇ လွင်ႈၸူၵ်ႈလွင်ႈလၢပ်ႈ ၸုင်လၢပ်ႈ တၢင်းမၢၵ်ႈတၢင်းမီး တေလႆႈၼမ်မိူၼ်ၼင်ႇ ဢႃႇၼႃႇၶွင်လႃႇၸႃႇ တီႈပိူၼ်ႈဢုပ်ႉပိူင်ႇဝၢၼ်ႈမိူင်းလႆႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်ႈ မၢၵ်ႇႁူဝ်ၶႅပ်းတိၼ်ၵေႃႈလႆႈလီ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈလႆႈလီၶႃႈ။ မိူဝ်ႈၼႆႉ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ် တႃႇတီႈတေလႆႈၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ မႃးၵူဝ်းၵႆႇ ၽႆးၸပ်းတဵၼ်းတႆႈ ပေႃးပဵၼ်တီႈၵၢၼ်တီႈၵျွင်း ပူႇၸေႃႇလႆႈတီႈလဵဝ်ၵူၺ်းၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇၼႆႉၶႃႈ။ တဵၼ်းႁွမ်ၸဝ်ႈၶုၼ်သိၵျႃး တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်သုင်သွင်ႇလၵ်းသွင်ႇ သြႃႇသမႃး ၶူးဝႃးၸဝ်ႈႁဝ်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယွႆႈ တူၺ်းဢဝ်ၵေႃႉလဵဝ်ၶႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ်။ ၵမ်ၸႂ်တၢင်းသတ်ႉထႃး ၸေႇတၼႃႇပဵၼ်လႆႈ တႃႇပီႈၼွင်ႉႁဝ်းၶႃႈ တေလႆႈလူႇၽြႃးၸွမ်းၵၼ် သၢင်ႈၽြႃးၸွမ်းၵၼ် ၽိတ်ႈပၢင်းပုၵ်ႈၸေႃႇၽြႃး မႃးၵူဝ်းၵွႆႇ တီႈႁိူၼ်းတီႈယေး ၽူဝ်မေးတေမီးၵူဝ်ႇတီႈၵူမ်ႈၵွမ်ႈၼွမ်းဝႆႈ တီႈဢၼ်ၼႆႉၶႃႈ သုၼ်ၶေႃႈမုၼ်းဝဵင်းၵုမ်ၵၢမ် ၶိုင်ပွင်ပၼ်ၸေႇၸုင်ႇယဝ်ႉ။ ပီႈၼွင်ႉတၢင်းႁၢင်လူင် သၼ်ပူလူၺ်း ၼွင်ၵႅဝ်ႈ ပုၵ်ႈၸေႃႇၵူဝ်းၵွႆႇၶွင်တႄႉတႄႉလႆႈ ၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း သႅင်ႇမႃးလႆးသမုၼ်ၽႆး တီႈပိူၼ်ႈမီးၶူဝ်းၵုၼ်ႇ ၼႃႈၵျွင်းဝတ်ႉသီသုၽၼ်း ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉပႃႇသၢင်း မႃးၼႂ်းဝဵင်းလမ်းပုၼ်း ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႈၸေႃႇလႆႈ တီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းသၼ်ပႃႇတွင်း မႄႈဝၢင်း ပုၵ်ႈၸေႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႈၸေႃႇလႆႈ တီႈၼၼ်ႈတီႈလဵဝ်ၶႃႈ။ ၸွမ်တွင်း လွႆဢိၼ်းထၼူၼ်း ၵႂႃႇပုၵ်ႈၸေႃႇတီႈမႂ်ႇၶႃႈၼႃႈ တီႈသႅင်ႇလၢၼ်ႉသီႇတႃႇၽွၼ်း ၶွင်မႄႈတိမ်ႇ ယူႇတီႈၼႃႈၵျွင်းဝတ်ႉၶွင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶွင်ပဝ်ႇၼိူဝ် လူင်းလွႆဢိၼ်းထၼူၼ်းမႃး ၺႃးတၢင်းသၢမ်ၽႄ ၾႆးၶဵဝ်ၾႆးလႅင် ငွၵ်းၵႂႃႇၽၢႆႇၶႂႃ ၶဝ်ႈၵႂႃႇတၢင်းဝၢၼ်ႈၶွင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶွင်ပဝ်ႇၼိူဝ် သႅင်ႇလၢၼ်ႉသီႇတႃႇၽွၼ်း ၶွင်မႄႈတိမ်ႇဢေႃႈ။ ပီႈၼွင်ႉတၢင်းလွႆတဝ်ႈ တၢင်းႁွတ်ႈ ၵႂႃႇတီႈႁွတ်ႈၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႈႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ် သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း ပုၵ်ႈၸေႃႇၵူဝ်းၵွႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူးၵွပ်ႇလိၵ်ႈ ပုၵ်ႈၸေႃႇလႆႈ တီႈၼၼ်ႈတီႈလဵဝ်ၶႃႈ။ တႃႇဝုၼ်ႇပုၼ်ႈၽွၼ်း ဝၼ်းလီဝၼ်းမျၢတ်ႈဝၼ်းထုၼ်း ၼႂ်းၽွင်းယၢမ်းလိူၼ်ၸဵင်မႂ်ႇ မီးပွၵ်ႈတႃႇႁူး ဝၼ်းပုတ်ႉ တီႈ 26 မိူဝ်ႈၼႆႉ လိူၼ်ၸဵင်မႂ်ႇၶိုၼ်ႈ 6 ၶမ်ႈ 6 ၶမ်ႈၶီႈ ႁိူဝ်းၶမ်းၵႂႃႇၵႃႉ ပဵၼ်ၽွၼ်းလီၽွၼ်းၵျႃႉ ၸိူဝ်းၸႃႉတေၸႃႉ ႁဵတ်းႁႅၵ်ႈတၢင်းလီတၢင်းမျၢတ်ႈ တေမျၢတ်ႈတေတူဝ်ႈတေတွၼ်းၵႂႃႇၼႃႈ။ ယဝ်ႉၵေႃႈ သွၵ်ႈၵျႃႇ ဝၼ်းသုၵ်း တီႈ 28 လိူၼ်ၸဵင်မႂ်ႇၶိုၼ်ႈ 8 ၶမ်ႈ ဝၼ်းလီဝၼ်းထုၼ်း။ တၼင်းၼူၺ်ႇ ဝၼ်းတိတ်ႉ တီႈ 30 လိူၼ်ၸဵင်မႂ်ႇၶိုၼ်ႈ 10 ၶမ်ႈ။ တၼင်းလႃႇ ဝၼ်းၸၼ် တီႈ 1 တေငဝ်ႈၶဝ်ႈၼႂ်းလိူၼ်ႁူၺ်ႇတီႈ 12။ ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး ပဵၼ်လိူၼ်ၸဵင်မႂ်ႇၶိုၼ်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီ ပဵၼ်ဝၼ်းလီဝၼ်းထုၼ်း တႆးဢဝ်ၸူၵ်ႈဢဝ်လၢပ်ႈ ပဵၼ်တၼင်းၼူၺ်ႇ ဝၼ်းတိတ်ႉ တီႈ 30 လိူၼ်ၸဵင်မႂ်ႇၶိုၼ်ႈ 10 ၶမ်ႈ ၵၢင်ၼႂ်လႆႈၵၢင်ၶမ်ႈလီ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်းၶႃႈလႄႈ။ တိမ်ႇလီၵၢတ်ႇလီၵျႃႉလႃးလႃးၵေႃႈ လိူၼ်ၸဵင် မိူၼ်ၼင်ႇတီႈပိူၼ်ႈၶိုၼ်ႈယႂ်ႇမၢၵ်ႈမီးလီ ပဵၼ်ၵတ်းယဵၼ်တူဝ်ႈတွၼ်းၼႆ လိူၼ်မူၼ်းတင်း 12 ႁူၺ်ႇ လိူၼ်ၸဵင်မူၼ်း လိူၼ်ၵမ်မူၼ်း လိူၼ်သၢမ်မူၼ်း လိူၼ်သီႇမူၼ်း တေႃႇပေႃးထိုင်လိူၼ် 12 မူၼ်း လိူၼ်မူၼ်းလိူၼ်လပ်း ပိူၼ်ႈဢမ်ႇၵၢတ်ႇဢမ်ႇၵျႃႉ ပိူၼ်ႈၵႂႃႇပုၵ်ႈၸေႃႇၶွင်တႄႉတႄႉ မႃးၵူဝ်းၵွႆႇတႆႈတႃႇသေႇ ၵွပ်ႈပိူဝ်ႈၼင်ႇႁိုဝ်တၢင်းႁိူဝ်ႈႁိူင်းပိူင်းသႂ်ၶႃႈ။ တႃႇဝုၼ်ႇပုၼ်ႈၽွၼ်းႁဝ်း တေယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇဢၼ်ဝႃႈၼၼ်ႉ လိူၼ်ၸဵင်တေၵႂႃႇမူၼ်း ၼႂ်းဝၼ်းသွၵ်ႈၵျႃႇ ဝၼ်းသုၵ်း တီႈ 5 ၼႂ်းလိူၼ်ႁူၺ်ႇတီႈ 12 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး ပဵၼ်လိူၼ်ၸဵင်မႂ်ႇၶိုၼ်ႈ 15 ၶမ်ႈ လိူၼ်ၸဵင်မူၼ်းၼၼ်ႉ ယႃႇပေလႆႈၵၢတ်ႇလႆႈၵျႃႉ တႃႇပေႃႈမႄႈတေတႆႈပၼ်လုၵ်ႈလၢင်းလုၵ်ႈလၢၼ် လုၵ်ႈလၢင်းလုၵ်ႈလၢၼ်တႆႈပၼ် မႄႈပႃႈပေႃႈလုင်း ပၼ်ပေႃႈပၼ်မႄႈ ယႃႇတီႈၵႃႈၸႃႉၸိူဝ်းၼႆႉ။ ၽူဝ်ႁဝ်းမၼ်းၶီႈၶၢၼ်ႉၶီႈဢိူၼ် မေးႁဝ်းမၼ်းၵိၼ်ဝူၺ်ႇၸၢႆႇဝူၺ်ႇ ဢမ်ႇဢဝ်တဝ်ႈဢဝ်ထၢၼ်ႇ ဢဝ်ၵႅတ်ႉဢဝ်ၽိုၼ်း လုၵ်ႈလၢင်းႁဝ်းၼႄႇ ၸႃႉၸိူဝ်းၼႆႉ။ ပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ တၢင်းႁဵၼ်းႁူႉ တၢင်းႁဵတ်းႁၢင်ႈသၢင်ႈပွင် ဢီႈသင်ၵေႃႈ မၼ်းထိုင်ၼႃႇ မၼ်းထိုင်ၼႃႇ လီၵူဝ်းၵွႆႇတႆႈၼႃႇ ပေႃးဝၼ်းလိူၼ်မူၼ်း ၼင်ႇႁိုဝ်တေထွင်ႇပိူင်းပၼ် ၵၢမ်ႇၸႃႇတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း တေမီးပိင်ႇၺႃႇၺၢၼ်ႇ တၢင်းႁိူဝ်ႈႁိူင်းပိူင်းသႂ် ဝူၼ်ႉဢၼ်လႂ် ႁဵတ်းဢၼ်လႂ် ၵျၢမ်ႇဢၼ်လႂ် ၼင်ႇႁိုဝ်တေၸဵဝ်းဢွင်ႇ ပွင်ႇဝႃႈ တၢင်းႁိူဝ်ႈႁိူင်းပိူင်းသႂ် ဢယေးယႂ်ႇၼႃႇ ထွင်ႇပိူင်းပၼ်ၸႂ် တၢင်းမဵတ်ႉတႃႇ တေပေႃႇမႃး ၼႂ်းၵႄႈၵၢင် တၢင်းဝူၼ်ႉ တၢင်းႁဵတ်းႁၢင်ႈသၢင်ႈပွင် ၸၢတ်ႈပၢၼ်ၵူၼ်း။ သွၵ်ႈၵျႃႇ ဝၼ်းသုၵ်း တီႈ 5 တႆႈၵၢင်ၼႂ်လႆႈ ၵၢင်ၶမ်ႈလီၶႃႈဢေႃႈ။ မႂ်ႇသုင်ၶႃႈ။ ဢေႃႈ မႂ်ႇသုင်ၶႃႈ ပႃႈတလေး။ ဢူဝ်ႈ ဝႃႈႁိုဝ်လုၵ်ႈ။ မိူဝ်ႈၼႆႉ မိူဝ်ႈၽုၵ်ႈၼႆႉ တတ်းၶူၼ်ႁူဝ်ၸွင်ႇလႆႈၼႄႇ။ ၵေႃႈတေၵႅတ်ႇၵႅတ်ႇ ဝၼ်းသွၵ်ႈၵျႃႇ ဝၼ်းသုၵ်း တီႈတေထိုင်တၢင်းၼႃႈၼႆႉ လုၵ်ႈၶႅမ်ႉၼႃႇ ဝၼ်းသွၵ်ႈၵျႃႇ ဝၼ်းသုၵ်း တီႈ 28 ၼႃႇ။ ဢေႃႈ ဢေႃႈ မိူဝ်ႈၼႆႉ ပေႃးမႃး ၶႃႈၵေႃႈ တႆႈတဵၼ်းၼိုင်ႈ မိူဝ်ႈၼႆႉ။ ဢလူဝ်း လူဝ်း ပုၵ်ႈၸေႃႇလႂ်မႃးလႃႇလုၵ်ႈ။ တီႈဢၼ်သၼ်ၵွင်ဢေႃႈ မႄႈပႃႈၸၼ်တဵင်းဢေႃႈ။ ဢေႃႈ တီႈမႄႈလဵင်ႉၸၼ်တဵင်းၼေႃႈ။ ဢေႃႈ တႆႈမႃးႁိုင်ယဝ်ႉၼႄႇလုၵ်ႈ။ တႆႈဝၼ်းၼႆႉဢေႃႈ။ တႆႈမႃးလၢႆ တႆႈမႃးလၢႆပီယဝ်ႉ။ ဢူဝ်ႈ ၽူမ်ၶႃႈတႆႈမႃးပဵၼ် 30 ပီဢႃႈ တႆႈၵူႈပီၼႆႉ။ ၵူဝ်းၵႆႇတႆႈတႃႇသေႇၼႃႇ ႁႂ်ႈယူႇလီ ႁႂ်ႈမၢၵ်ႈမီး ၼႃႈၵၢၼ်ၼႃႈႁိူၼ်း ႁႂ်ႈတူဝ်ႈတွၼ်းၼႃႇ။ ဢေႃႈ ယိၼ်းလီၶႃႈ ယိၼ်းလီၶႃႈ။ မႂ်ႇသုင် မႂ်ႇသုင် ယိၼ်းလီၶႃႈ ၶႃႈ။ ဝၼ်းသုၵ်းၵူၺ်းၼေႃႈ။ ဢေႃႈ ဝၼ်းသုၵ်း ထီႉ 28 ၼေႃႈ လိူၼ်ၸဵင်မႂ်ႇ 8 ၶမ်ႈၼၼ်ႉၼႃႇ။ ဢေႃႈ ၶႃႈ ၶႃႈ မႂ်ႇသုင်ၶႃႈ။ ၶႃႈ မႂ်ႇသုင်ၶႃႈ။ ၶႃႈ မႂ်ႇသုင်ၶႃႈပေႃႈ။ ဝႃႈႁိုဝ်လုၵ်ႈ။ ၶႃႈ မီးလွင်ႈၶႂ်ႈထၢမ်ပေႃႈၸေးလေးဢိတ်းၼိုင်ႈၶႃႈဢေႃႈ။ လွင်ႈသင်လုၵ်ႈ။ ဢေႃႈ မိူဝ်ႈဝၼ်းလိူၼ်ၸဵင်မႂ်ႇ 1 ၶမ်ႈၶႃႈ ပုၵ်ႈၸေႃႇတဵၼ်းမႃးတႆႈ မၼ်းၶီႈမၼ်းယွႆႉမွင်ႈ ပဵၼ်တဵၼ်းသထေးယူႇႁိူၼ်းၶမ်းၶႃႈဢေႃႈ။ မၼ်းယွႆႉၵႂႃႇတၢင်းၵႂႃႇ ယွႆႉ မိူၼ်ၸိူင်ႉဝႃႈ မၼ်းငွၵ်းၵႂႃႇၸူးၶဵင်ႇၽြႃး ယဝ်ႉၵေႃႈ တၢင်းပၢႆၼၼ်ႉ တေပဵၼ်ၶႆႇ ပဵၼ်ၶႆႇ ပဵၼ်မွၵ်ႇ ၼင်ႇပွင်ႇဝႃႈႁိုဝ်ၶႃႈၼၼ်ႉပေႃႈ။ ၵူၼ်းဝၼ်းသင်လႃႇလုၵ်ႈ။ ၶႃႈ ပဵၼ်ၵူၼ်းဝၼ်းၽတ်းဢေႃႈ။ ၸႃႇတေဝၼ်းၽတ်း ဢသၢၵ်ႈၵႃႈႁိုဝ်။ ဢသၢၵ်ႈၼႆႉ တေၶႃႈဢမ်ႇပေႃးတွင်းလီ ပေႃးဢမ်ႇ 41 ၵေႃႈ တေ 42 ယဝ်ႉၶႃႈ။ ဢေႃႈ ဢေႃႈၶႃႈ ၼႂ်းၼၼ်ႉ တႅမ်ႈၸိုဝ်ႈၽႂ်သႂ်ႇလၢႆလၢႆလႃႇ။ ၸိုဝ်ႈလုၵ်ႈၶႃႈႁေ သွင်ၵေႃႉ လႄႈၵေႃႈ ၸိုဝ်ႈၽူဝ်ၶႃႈႁေ လႄႈၵေႃႈ ၸိုဝ်ႈၶႃႈႁေဢေႃႈ။ ၽူဝ်ၵိူတ်ႇဝၼ်းသင်ဢေႃႈ။ ၵူၼ်းဝၼ်းတိတ်ႉဢေႃႈ။ တၼင်းၼူၺ်ႇ ဝၼ်းတိတ်ႉၼႆၼေႃႈ။ ဢေႃႈၶႃႈ။ ပုၵ်ႈၸေႃႇတီႈလႂ်မႃးၵေႃႈလုၵ်ႈ။ တီႈသႅင်ႇၼၢင်းဢၽႃး တီႈၼၢင်းမိူင်းပၢဝ်ႉၼႆၶႃႈဢေႃႈ။ ဢေႃႈ တီႈမိူင်းပၢဝ်ႉၼႆၼေႃႈ။ ဢၼ်ၼႆႉပဵၼ် ပုၼ်ႈၽွၼ်းလီ ပဵၼ်ပုၼ်ႈၽွၼ်းလီ တႃႇဝုၼ်ႇပုၼ်ႈၽွၼ်း ၵၢမ်ႇၸတႃႇဝႃႇသၼႃႇ တင်းၽူဝ်တင်းမေးၼႆႉ ၼႃႈႁိူၼ်းတႃယေးၼႆႉ ႁဵတ်းဢီႈသင် ႁဵတ်းႁူမ်ႈႁွမ်းပွင်ၵၼ်ၼႃႇ။ ဢေႃႈၶႃႈ။ သဵၼ်ႈတၢင်းပႆႁဝ်း ယူႇၵႂႃႇၵိၼ်ၵႂႃႇၼႆႉ တေႁၢင်ႈလီ မိူၼ်ၼင်ႇလူင်မွၵ်ႇၼၼ်ႉၼႃႇ။ ဢေႃႈ ၸႂ်ႈယဝ်ႉၶႃႈ။ မၼ်းပဵၼ်မွၵ်ႇ ပဵၼ်မွၵ်ႇ ပဵၼ်လူင်ၶႃႈၼႃႇ။ ၸႂ်ႈ ၸႂ်ႈ။ တႄႇဝႃႈမၼ်း ဢေႃႈ မၼ်းငွမ်ႉလူင်းၵႂႃႇၸူးၼႃႈၶဵင်ႇၽြႃးၶႃႈဢေႃႈ။ ၽၢႆႇ ၵေႃႈပွင်ႇဝႃႈ ဝႃႈၼႆ ပေႃးမၢၵ်ႇႁူဝ်ၸႂ်ႁဝ်း မၵ်းမၼ်ႈမၼ်ႈၵိုမ်းယူႇ တၢင်းဝူၼ်ႉလီ ႁဵတ်းလီ လၢတ်ႈလီ ၼပ်ႉယမ်တေႃႇပုတ်ႉထသႃႇသၼႃႇ တႃႇႁဝ်းတေၶိုၼ်ႈယႂ်ႇတူဝ်ႈတွၼ်း မၼ်းတေၶိုၼ်ႈယႂ်ႇတူဝ်ႈတွၼ်းၵႂႃႇၼႃႈ ပၢၼ်ၵူၼ်းႁဝ်းၶႃႈ တေဢမ်ႇႁႃၵိၼ်ယၢပ်ႇ တၢင်းပဵၼ်ယူႇ တေဢမ်ႇယၢပ်ႇၽိုတ်ႇၼႆၼေႃႈ။ ဢေႃႈၶႃႈ။ ပဵၼ်ပုၼ်ႈၽွၼ်းလီၼႃႇလုၵ်ႈၼႃႇ။ ဢေႃႈၶႃႈ ယိၼ်းၸူမ်းၶႃႈပေႃႈ။ မႂ်ႇသုင် ယိၼ်းလီၶႃႈ ၶႃႈ။ ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈပေႃႈ။ ဢၼ် ၶမ်ႈဝႃး မိူဝ်ႈဝႃးၼႆႉ ဝၼ်းၵိူတ်ႇလုၵ်ႈၶႃႈ ဝၼ်းဢင်းၶၢၼ်းၶႃႈ တႆႈတဵၼ်း ၽၢႆႇသၢႆႉၼၼ်ႉ ၸပ်းလူင်းမွၵ်ႈ 2 ၼိဝ်ႉၼႆႉ ၵမ်းၵမ်းၵေႃႈ ဝွတ်ႇပႅတ်ႈတိၵ်းတိၵ်းၶႃႈၼႆႉပေႃႈ။ ၵူၼ်းဝၼ်းဢင်းၵၢၼ်းၼေႃႈ။ ဢေႃႈ ၵူၼ်းဝၼ်းဢင်းၵၢၼ်းၶႃႈ။ ဝႃႈလႄႈ ႁမ်ႉပေႃႈၵပ်းမႄႈ ဝၼ်းဢင်းၶၢၼ်း ၵပ်းဝၼ်းၽတ်း ဝၼ်းပုတ်ႉ ႁမ်ႉ တႆႈၸွမ်းၵၼ် ႁဵတ်းၼၼ် ႁဵတ်းၼႆ။ မိူဝ်ႈၼႆႉ မိူဝ်ႈဝႃး ဝၼ်းၵိူတ်ႇလုၵ်ႈၶႃႈဢေႃႈ။ ဢေႃႈ ဢေႃႈၶႃႈ။ ၵိူတ်ႇဝၼ်းဢင်းၶၢၼ်း။ လႅမ်ၸႂ်ၽိူၵ်ႇၼေႃႈ။ ဢေႃႈ လႅမ်ၸႂ်ၽိူၵ်ႇဢေႃႈ။ ယဝ်ႉၵေႃႈ ၸပ်းတေႃႇပေႃးသဵင်ႈဢႃႈၼႆ။ ဢေႃႈ ၸပ်းတေႃႇပေႃးသဵင်ႈဢႃႈ ပရမၢၼ်း သီႇႁႃႈၵမ်းဢႃႈၼႆႉ။ ဢၼ်ၽိူဝ်ႇ ၸိုင်ႈလူင်း တင်ႈတႄႇ ၸိုင်ႈႁႂ်ႈၵမ်ႇတေသုတ်းတႄႉ ႁမ်ႉမႆႈလီယူႇၶႃႈ။ ဢေႃႈ။ ဢေႃႈ ဢေႃႈၶႃႈ။ ဢၼ်ၼႆႉ ပုၵ်ႈၸေႃႇတီႈလႂ်မႃးႁႃႉလႃႇၼႆႉ။ ဢေႃႈ ၵျွင်းဝတ်ႉသၶိင်ဢေႃႈ။ လုၵ်ႈၶႃႈၵေႃႈ ဢဝ်မိူဝ်ႈၵမ်ႈပေႃႈၼႆႉ ဢဝ်မႃး 10 သုတ်း တေႃႈလဵဝ် လႆႈၶၢင်ႈထႅင်ႈသုတ်းၶႃႈ။ ဝၼ်းၵိူတ်ႇၶႃႈ ပုၼ်ႉၵႂႃႇတႆႈထႅင်ႈသုတ်းၶႃႈဝႃႈ။ ဢေႃႈ ဢေႃႈၶႃႈ ဢေႃႈၶႃႈ။ ယဝ်ႉ လုၵ်ႈႁဝ်း ဢသၢၵ်ႈၵႃႈႁိုဝ်ၵေႃႈ။ ဢသၢၵ်ႈၵႃႈၼႆႉ လုၵ်ႈၼႃႇ 28 ၵႃႈ 27 27 ၵႃႈ 27 ၶႃႈ။ 27 ၼႃႇ။ ၵေႃႈပွင်ႇဝႃႈ ၼႂ်းလွင်ႈဢၼ်ၼႆႉ ၶွင်ၵၢမ်ႇၸတႃႇဝႃႇသၼႃႇ ၵူၼ်းဢင်းၵႃႇ ၵေႃႉတီႈမၼ်းလပ်းၼႆႉၼႃႇ။ ဢေႃႈ ၵေႃႈပွင်ႇဝႃႈ ႁႂ်ႈမၼ်းၶျေႃႉယွမ်းလွင်ႈတီႈဝႃႈ ယႃႇပေၸႂ်ပိတ်းၸႂ်ပွတ်းၼႃႇ။ ဢေႃႈ ဢေႃႈ။ မၼ်းထိုင်ၽွင်းယၢမ်းယဝ်ႉဝႃႈ ပေႃးမၼ်းၸႂ်ပိတ်းၸႂ်ပွတ်းယဝ်ႉၼႆၵေႃႈ မၼ်းၸႂ်ယႂ်ႇၸႂ်ယၢဝ်းၼႆ ယဝ်ႉၵေႃႈ ငိုၼ်းၶမ်းတီႈမၼ်းယၢမ်ႈလႆႈၸႂ်ႉၸၢမ်ႇၼႆႉ မၼ်းတေၼမ်သေတီႈမၼ်းယၢမ်ႈလႆႈၸႂ်ႉၸၢမ်ႇ။ ဢေႃႈ ဢေႃႈ ဢေႃႈ။ မၼ်းတေပွင်ႇဝႃႈၼင်ႇၼၼ် ပေႃးႁဝ်းၸပ်းယဝ်ႉ မၼ်းတေပေႃးသုတ်းလႆႈၼင်ႇၼႆၼေႃႈ။ ၵေႃႈပွင်ႇဝႃႈ ဢေႃႈ ႁႂ်ႈမၼ်း ၶႃႈ ႁူႉၸၵ်းၶျေႃႉယွမ်းဢီႈသင်ၵေႃႈယဝ်ႉ တီႈမိူဝ်ႈပူၼ်ႉမႃး ႁဝ်းယၢမ်ႈ ယၢင်ႇႁိုဝ်ၵေႃႈ ပိူၼ်ႈဝႃႈသင်ၵေႃႈ ၵႆႉၸႂ်ပိတ်းၸႂ်ပွတ်းၼႃႇၼေႃႈ။ ဢေႃႈ ဢေႃႈ။ ၸႃႉၸိူဝ်းၼႆႉ ပေႃးဢဝ်ပႅတ်ႈလႄႈ ဢဝ်ပႅတ်ႈသဵင်ႈသဵင်ႈယဝ်ႉၼႆၵေႃႈ မိူဝ်းၼႃႈမၼ်းတေလႆႈၸႂ်ႉၸၢမ်ႇ ငိုၼ်းၶမ်းပီႈၸိူဝ်းမၼ်းတေၼမ်လိူင်ႇၵႂႃႇၼႃႈၼႃႇ။ ဢေႃႈ ဢေႃႈၶႃႈ ဢေႃႈၶႃႈ။ ဢၼ်ၶီႈတႄႉ လၢႆပဵၼ်သဵၼ်ႈ ပဵၼ်သဵၼ်ႈ ပရမၢၼ်း 6 သဵၼ်ႈၶႃႈၼႆႉ တၢင်းၽၢႆႇၶႂႃတႄႉ ဢမ်ႇလႆႈဢိတ်း တႄႉဝႃႈ ၽၢႆႇၶႂႃတႄႉ ဢမ်ႇလႆႈလီယူႇ ပိူၼ်ႈၵဝ်ႇပိူၼ်ႈတိူမ်းမူတ်းၶႃႈ။ ၼၼ်ႉ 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 ပေႃးမၼ်းၵိလိတ်ႈၼင်ႇၼႆ ၵေႃႈ ငိုၼ်းၶမ်းမၼ်းတေလႆမႃးၼွင်းမႃးၼႃႇ။ ဢေႃႈ ဢေႃႈ မၼ်းႁဵတ်းဢီႈသင်ၵေႃႈ လႆမႃးတႄႉ 8 ပီယူႇၼႆႉ တႄႉ ပူၵ်းၶွင်ပူၵ်းသရေႇၼႆႉ။ ၼၼ်ႉၼႃႇ ၵူဝ်းၵႆႇတႄႉ တႃႇသေႇ လၢတ်ႈမႃးၼင်ႇၼၼ် မႃးထိုင်ၽွင်းယၢမ်းဢႃႈ ပေႃးၵေႃႈ ပိူဝ်ႈဝႃႈ ဢယွႆႇမၼ်းၼမ်ၶိုၼ်ႈမႃးယဝ်ႉၼေႃႈ။ ဢေႃႈ ဢယွႆႇ ဢသၢၵ်ႈမၼ်းၼမ်ၶိုၼ်ႈမႃး ထိုင်ၽွင်းယၢမ်း တႃႇတေမီးဢၼ်လႂ်တၢၼ်ႇလီၶျေႃႉသရေႇၼေႃႈ ဢၼ်လႂ်တၢၼ်ႇလီၶတ်းပီႇတိ ပဵၼ်ၵူၼ်းယႂ်ႇၵူၼ်းလူင်ၶိုၼ်ႈၼႆ ၼေႃႈ။ ဢေႃႈ ဢေႃႈၶႃႈ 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 ၸူမ်းမႃးၶႃႈပေႃႈ။ ယိၼ်းလီၶႃႈ ၶႃႈ ၶႃႈ။ ဢေႃႈ ဢေႃႈၶႃႈ။ ပေႃႈၸေးလေး မႂ်ႇသုင်ၶႃႈ။ ဢေႃႈ လုၵ်ႈၶႂ်ႈပိုၵ်းသႃပေႃႈတူၺ်းပၼ် တီႈလုၵ်ႈၶဝ်ၼႆႉၵမ်းလူး မၼ်းၼွၼ်းၵေႃႈဢမ်ႇလႆႈဝႃႈ ၵိၼ်ၵေႃႈဢမ်ႇလႆႈ ၵႃႈ တင်ႈတႄႇမိူဝ်ႈၶမ်ႈဝႃး ႁႆႈတင်းၶိုၼ်းဝႃႈ။ လုၵ်ႈၶွင်ၶဝ်ၼႆႉ။ ဢေႃႈ မႅၼ်ႈဝႃႈ ပဵၼ်ၵူၼ်းငၢၼ်းထိမ်လဵဝ်ၵၼ်ၶႃႈ။ ဢေႃႈ ၵိူတ်ႇဝၼ်းႁင်လႃႇၼၼ်ႉ။ ၵိူတ်ႇဝၼ်းဢႃးတိတ်ႉဢေႃႈ။ လုၵ်ႈဢွၼ်ႇၵိူတ်ႇဝၼ်းဢႃးတိတ်ႉ။ ဢေႃႈ လဵၵ်ႉၶျၢႆးၵၢၼ်ၼႆႉ လဵၵ်ႉၶျၢႆးၵၢၼ်။ ၵူၼ်းတၼင်းၼႆႉ ဝၼ်းတိတ်ႉ ဢသၢၵ်ႈၵႃႈႁိုဝ်လႃႇ။ ဢဝ်သင်လၢႆလၢႆၶူပ်ႇၼၼ်ႉ။ 4 လိူၼ်။ ဢေႃႈ 4 လိူၼ်ၼႆႉ ပႆႇထိုင်ဝႃႈ။ ဢေႃႈ 4 လိူၼ်ပႆႇထိုင်။ မႄႈမၼ်းၵိူတ်ႇဝၼ်းဢီႈသင်။ မႄႈလူး ဝၼ်းသင်။ ဢေႃႈ မႄႈဝၼ်းပုတ်ႉ ပွင်လူး။ ပေႃးပဵၼ်ၵျႃႇတေး။ ၵျႃႇတေးဝၼ်းၽတ်းၼႆႉၼေႃႈ။ ယဝ်ႉ ဝၢႆႇႁူဝ်ၵႂႃႇတၢင်းလႂ်လႃႇၼၼ်ႉ တီႈၼွၼ်းၶဝ်။ ဝၢႆႇႁူဝ်ၵႂႃႇတၢင်း ဢမ်ႇၸႂ်ႈတၢင်းတူၵ်း ဢၼ်ၼၼ်ႉပဵၼ်ႁွင်ႈတၢင်းၸၢၼ်းဢႃႈၼႃႇ။ ဢိူဝ်ႈ ဝၢႆႇႁူဝ်ၵႂႃႇတၢင်းၸၢၼ်း။ ဢိူဝ်ႈ တၢင်းၸၢၼ်းတၢင်းတႂ်ႈၼႆႉၼေႃႈ။ ဢေႃႈ ပေႃးဝၢႆႇၵႂႃႇတၢင်းဢွၵ်ႇ ၸွင်ႇလႆႈႁိုဝ်။ လႆႈဢေႃႈ။ ႁႂ်ႈၶဝ်ဝၢႆႇႁူဝ်တီႈၼွၼ်းၵႂႃႇတၢင်းဢွၵ်ႇ ယဝ်ႉၵေႃႈ ၼႂ်းႁွင်ႈ ၼႂ်းလုၵ်းၼွၼ်းၶဝ်ၼၼ်ႉ ယႃႇပေပိၵ်ႉလပ်းသိင်ႇၼႃႇ။ ႁႂ်ႈမၼ်း ဢေႃႈၶႃႈ ႁႂ်ႈမၼ်းၽုၺ်ႇၾႆးဝႆႉ မိင်းမိင်းဢိတ်းၼိုင်ႈၼႃႇ။ ဢေႃႈၶႃႈ။ ယဝ်ႉၵေႃႈ လုၵ်ႈဢွၼ်ႇ ယႃႇပေဢဝ်ပၢင်ႇၵႃႇလူမ်းတေႃးသႂ်ႇၼႃႇ။ ဢေႃႈၶႃႈ။ ဢိူဝ်ႈ ယႃႇပေဢဝ်ပၢင်ႇၵႃႇလူမ်းတေႃးသႂ်ႇ ယဝ်ႉၵေႃႈ ၽုၺ်ႇၾႆးဝႆႉ မိင်းမိင်း တၢင်းပၢႆတိၼ်ဢိတ်းၼိုင်ႈၼႃႇ။ ဢေႃႈၶႃႈ။ ဢိူဝ်ႈ ယဝ်ႉၵေႃႈ ႁႂ်ႈပေႃႈတင်းမႄႈ ၸွင်ႇၶဝ်မီးပေႃႈထဝ်ႈမႄႈထဝ်ႈႁိုဝ်ၼႆ။ ၶဝ်မီးၶႃႈ။ မီးပေႃႈထဝ်ႈမႄႈထဝ်ႈ ႁႂ်ႈပေႃႈတင်းမႄႈမၼ်းၼၼ်ႉ မတ်ႉမိုဝ်းပၼ်ႁေၼႃႇ မိူဝ်ႈၼႆႉၼႃႇ။ မတ်ႉ ဢၼ်ၼၼ်ႉပဵၼ်ပေႃႈတီႈလဵၵ်ႉ။ ဢေႃႈ မတ်ႉမိုဝ်းလုၵ်ႈႁေၼႃႇ။ မတ်ႉမိုဝ်းယဝ်ႉၼႆၵေႃႈ ႁဝ်းၵေႃႈၵႆႉတူၺ်း ယႃႇပေႁႂ်ႈမၼ်းဢူမ်ၼႃႇ။ ဢေႃႈ ဢိူဝ်ႈ မတ်ႉမိုဝ်းပၼ် ပေႃႈၵေႃႈမတ်ႉ မႄႈၵေႃႈမတ်ႉၼႃႇ။ ယဝ်ႉၵေႃႈ ဢေႃႈ ၼႂ်းလုၵ်းၼွၼ်းၼၼ်ႉ ၽုၺ်ႇၾႆးဝႆႉ မိင်းမိင်းဢိတ်းၼိုင်ႈၼႃႇ။ ဢေႃႈ ဢိူဝ်ႈ ၽုၺ်ႇၾႆးဝႆႉ မိင်းမိင်းဢိတ်းၼိုင်ႈ ၽုၺ်ႇဝႆႉတၢင်းပၢႆတိၼ်ၼၼ်ႉၵေႃႈလႆႈ။ ပေႃးၵိူတ်ႇမႄႈၵိူတ်ႇပိူၼ်ႈၸွမ်းမႃးယူႇၼႃႇ။ ဢေႃႈ တႆႈတဵၼ်းဢေႃႈၶႃႈပေႃႈ။ ဢမ်ႇၸႂ်ႈ ဢၼ်ၼႆႉၶႃႈ ၽုၺ်ႇၾႆးဝႆႉဢႃႈလုၵ်ႈ။ ၽုၺ်ႇၾႆး လွတ်ႈၾႆးၼႆႉ။ ဢိူဝ်ႈ ၽုၺ်ႇၾႆးဝႆႉ ႁႂ်ႈယႃႇမၼ်းပဵၼ်လပ်းသိင်ႇဢႃႈလုၵ်ႈ။ ဢေႃႈ ဢေႃႈ ဢေႃႈၶႃႈ။ ဢိူဝ်ႈ ပေႃးၵိူတ်ႇမႄႈၵိူတ်ႇပိူၼ်ႈၸွမ်းမႃးယူႇလုၵ်ႈ ပိူၼ်ႈၸွမ်းမႃးယူႇယဝ်ႉ လုၵ်ႈဢွၼ်ႇမၼ်းၵူဝ်ၼႃႇ။ ဢေႃႈ ဢိူဝ်ႈ ႁႂ်ႈမၼ်းပူၼ်ႉၼႆႉၵႂႃႇၵွၼ်ႇ ႁႂ်ႈမၼ်းပူၼ်ႉ 6 လိူၼ် 8 လိူၼ်ၵႂႃႇၵွၼ်ႇၼေႃႈ။ ဢေႃႈ ဢေႃႈ ၶွၼ်ႇၼႆႉပႆၶႃႈပေႃႈ။ ဢိူဝ်ႈ ပဵၼ်ႁၢင်ႈ ပဵၼ်ႁၢင်ႈ ႁဝ်းၽုၺ်ႇၾႆးဝႆႉယဝ်ႉ မတ်ႉမိုဝ်း ပေႃႈၵေႃႈမတ်ႉ မႄႈၵေႃႈမတ်ႉ မတ်ႉယဝ်ႉၼႆၵေႃႈ ပေႃးလႆႈ 3 ဝၼ်းယဝ်ႉၼႆၵေႃႈ ဢဝ်ဢွၵ်ႇႁေၼႃႇ။ ဢေႃႈ ဢိူဝ်ႈ ႁဝ်းၵေႃႈသတိ ယႃႇပေႁႂ်ႈလုၵ်ႈဢွၼ်ႇဢဝ်မႃးဢူမ်ၼႃႇ။ ဢေႃႈ ဢိူဝ်ႈ ႁဝ်းၵေႃႈၵႆႉတူၺ်းယဝ်ႉ ၵႆႉၵီႈမိုဝ်းလုၵ်ႈဢွၼ်ႇပႃးၼႃႇ။ ဢေႃႈ ဢေႃႈ ဢေႃႈ။ ယႃႇပေႁႂ်ႈမၼ်းၵမ်မၢၵ်ႇတႃမိုဝ်းယူႇတႃႇသေႇၼႃႇ။ ဢေႃႈ ၵီႈဢူင်မိုဝ်းလုၵ်ႈဢွၼ်ႇပႃး ႁႅင်းပႃးၼႆၼႃႇ။ ယဝ်ႉၼၼ်ႉ ဢေႃႈ ယႃႇပေဢဝ်ပၢင်ႇၵႃႇလူမ်းတေႃးသႂ်ႇလုၵ်ႈဢွၼ်ႇၼႃႇ။ ဢေႃႈ ဢေႃႈ ဢေႃႈ။ မူၼ်ႉမႄးၼင်ႇၼႆၼႃႇလုၵ်ႈၼႃႇ။ ဢေႃႈ ဢေႃႈ သုတ်း ဢူဝ်ႈ လႆႈဝႆႉၵေႃႈလႆႈ ဢေႃႈၶႃႈ။ ဢေႃႈ ၵေႃႈလႆႈ။ သုတ်းၶၢႆႉတီႈၼွၼ်းၼႆႉ ႁဝ်းႁူဝ်ဝၢႆႇၵႂႃႇတၢင်းဢွၵ်ႇၼႃႇ။ ယဝ်ႉၼႃႇ လုၵ်ႈၼွၼ်းၼၼ်ႉ ၽုၺ်ႇၾႆးမိင်းမိင်းဢိတ်းၼိုင်ႈၼႃႇ။ ယႃႇပေပွႆႇႁႂ်ႈမၼ်း ဢေႃႈ လပ်းသိင်ႇၽိတ်းၼႃႇၼေႃႈ။ ဢေႃႈ ဢေႃႈ ၶႃႈ။ ပေႃးႁူဝ်ၶမ်ႈမႃးၵေႃႈ ဢမ်ႇလႆႈဢဝ်လုၵ်ႈဢွၵ်ႇၼွၵ်ႈႁိူၼ်းၼႃႇ။ ဢေႃႈ ဢေႃႈ။ ဢေႃႈၶႃႈ ယိၼ်းလီလုၵ်ႈ။ ၶတ်းၸႂ်ၵျိူဝ်းၸၢမ်း ပွင်ႇထႅင်ႈ ႁိုင်ဝႆႉ ထူဝ်းမႃးထႅင်ႈၼႃႇ။ ဢေႃႈၶႃႈ ပေႃႈ ယိၼ်းၸူမ်းၶႃႈ ပေႃႈ။ မႂ်ႇသုင် ယိၼ်းလီလုၵ်ႈ။ ဢေႃႈ ဢေႃႈ ဢေႃႈ။ မွၵ်ႇဢွၼ်ႇႁွမ်ႁွမ်ၵေႃႈ ၶီႇမႃးယဝ်ႉ၊ ၶၢဝ်းယၢမ်းၼႆႉ ၼွင်ႉသမ်ႉမီးလႄႈ တူၺ်းတၢင်းလႂ် ဢမ်ႇႁၼ်ပီႈသိူဝ်းၸႂ် ၵွပ်ႈၼၢင်းဢွၼ်ႇယဝ်ႉ။ ၼႂ်းမၢၵ်ႇႁူဝ်ၸႂ်ပီႈ မႆႈမူတ်းယဝ်ႉ၊ ၶၢဝ်းၼၢင်းၼွင်ႉ မႃးပၼ်တၢင်းမႆႈၸႂ်၊ ၵႂၢမ်းႁၵ်ႉၼွင်ႉ ဢမ်ႇၸၢင်ႈလႆႈငိၼ်းယဝ်ႉ ၼွင်ႉၼၢင်းဢွၼ်ႇဢိူၺ်။ ဢွၼ်တၢင်းၼွင်ႉဝႃႈ ဢမ်ႇပၼ်ပီႈမႆႈၸွမ်း ႁဵတ်းလႆႈတေႃႇၸၢႆး ယၢမ်းၼႆႉၵွပ်ႈသင်လႄႈ ၸင်းၸၢႆးၵႂႃႇၼႆ။ လူင်မွၵ်ႇဢၼ်ပီႈပၼ်ဝႆႉၼၢင်းၼၼ်ႉ ပေႃးၼၢင်းသမ်ႉဝႃႈ ဢမ်ႇမီးၵႃႈၶၼ် ၸၢႆးၵူၼ်းၽၢၼ်ဢွၼ်ႇ တေၸၢင်ႈႁဵတ်းႁိုဝ် ၼွင်ႉၼၢင်းဢွၼ်ႇဢိူၺ်။ မွၵ်ႇဢွၼ်ႇႁွမ်ႁွမ်ၵေႃႈ ၶီႇမႃးယဝ်ႉ၊ ၶၢဝ်းယၢမ်းၼႆႉ ၼွင်ႉသမ်ႉမီးလႄႈ တူၺ်းတၢင်းလႂ် ဢမ်ႇႁၼ်ပီႈသိူဝ်းၸႂ် ၵွပ်ႈၼၢင်းဢွၼ်ႇယဝ်ႉ။ ဢွၼ်တၢင်းၼွင်ႉဝႃႈ ဢမ်ႇပၼ်ပီႈမႆႈၸွမ်း ႁဵတ်းလႆႈတေႃႇၸၢႆး ယၢမ်းၼႆႉၵွပ်ႈသင်လႄႈ ၸင်းၸၢႆးၵႂႃႇၼႆ။ လူင်မွၵ်ႇဢၼ်ပီႈပၼ်ဝႆႉၼၢင်းၼၼ်ႉ ပေႃးၼၢင်းသမ်ႉဝႃႈဢမ်ႇမီးၵႃႈၶၼ် ၸၢႆးၵူၼ်းၽၢၼ်ဢွၼ်ႇ တေၸၢင်ႈႁဵတ်းႁိုဝ် ၼွင်ႉၼၢင်းဢွၼ်ႇဢိူၺ်။ ဢေႃႈၶႃႈ ၸူမ်းတႄႉတႄႉၶႃႈ ၵႃႇရဝႃႉ ၵုမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းမုၼ်တၢင်းၵေးၸူး ယႂ်ႇယႂ်ႇၼမ်ၼမ် တေႃႇၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးႁဝ်းၶႃႈ တီႈလႆႈပၼ်ႁႅင်းၸႂ်တေႃႇၵၼ် မဵတ်ႉတႃႇၸႃႇၵ ၸႅၵ်ႇမႅင်ႇၽႄႈသျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ၺႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈၶႃႈ။ ပီႈၼွင်ႉဝဵင်းၶုၼ်ယူမ်းဢေႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႈၸေႃႇတီႈသႅင်ႇ တီႈပိူၼ်ႈမႄးသွမ်ႈၽူင်းမိုဝ်းထိုဝ်ဢေႃႈ။ ဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃ ႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်းၶႃႈ ပုၵ်ႈၸေႃႇတီႈၼၼ်ႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ မႃးပုၵ်ႈၸေႃႇၼႂ်းဝဵင်းပၢင်မၢၵ်ႇၽႃၶႃႈဢေႃႈ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး။ မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉမႄႈလိမ်းမႄႈတႅင်ဢေႃႈ ၶိူင်ႈပွင်ပၼ်ၸေးၸုင်ယဝ်ႉဢေႃႈ ပုၵ်ႈၸေႃႇတီႈမႄႈတႅင်ဢေႃႈ။ တီႈသႅင်ႇလၢၼ်ႉထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းမႄႈလိမ်းမႄႈတႅင် ၸူမ်းၸွမ်းယႂ်ႇယႂ်ႇၼမ်ၼမ်ၶႃႈ။ လႆႈတီႈယဝ်ႉၵႂႃႇ ပေႃးၸေးလေး တေပူၵ်းလိူၼ်သီႇမူၼ်းၼႆႉဢေႃႈ ၸူမ်းၸွမ်းၶႃႈ။ ပီႈၼွင်ႉၵဵင်းလၢဝ် မိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပုၵ်ႈၸေႃႇတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း ၶိူင်ႈၸႂ်ႉၾႆး ပုၵ်ႈၸေႃႇတီႈၼၼ်ႈၶႃႈ။ တႃႇဝုၼ်ႇပုၼ်ႈၽွၼ်း ၵၢမ်ႇၸတႃႇဝႃႇသၼႃႇ ၵူၼ်းပွၵ်ႈတေႃႇႁူးဝၼ်းပုတ်ႉ ၼႂ်းၽွင်းယၢမ်းပီၵေႃးၸႃႇ 1387 ၶု ပီငူးဢွၼ်ႇ ပဵၼ်ၽူႈမီးၵၢမ်ႇၸတႃႇလုၵ်ႈဝၼ်း တီႈတဵမ်ထူၼ်ႈၸေးၸုင် တၢင်းယူႇလီမၢၵ်ႈမီးၵၼ်ၶႃႈ။ တႃႇတီႈတေႁဵတ်းႁႅၵ်ႈ တေလီတေမျၢတ်ႈ တေတူဝ်ႈတွၼ်းၵႂႃႇၼႃႈ ၵူၺ်းၼႃႇဝႃႈ ပွၵ်ႈတေႃႇႁူးၵၢင်ဝၼ်း ပိူၼ်ႈႁွင်ႉဝႃႈ ၵိူတ်ႇဝၢႆး 6 မူင်းၵၢင်ၼႂ် ဢွၼ်တၢင်း 6 မူင်းၵၢင်ၶမ်ႈ ပိူၼ်ႈႁွင်ႉပွၵ်ႈတေႃႇႁူးၵၢင်ဝၼ်း ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ ပိူၼ်ႈလႄႉၵၼ်သိုဝ်ႉႁူပ်ႉထူပ်းၺႃး တၼင်းလႃႇဝၼ်းၸၼ် ဢမ်ႇလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ပွၵ်ႈတေႃႇႁူးၵၢင်ၶိုၼ်းယႃႇႁူႉ ပွၵ်ႈတေႃႇႁူးၵၢင်ၶိုၼ်းယႃႇႁူႉ။ ၽူႈလႂ်ၵိူတ်ႇပွၵ်ႈတေႃႇႁူးဝၼ်းပုတ်ႉ ဢွၼ်တၢင်း 6 မူင်းၵၢင်ၼႂ် ဝၢႆး 6 မူင်းၵၢင်ၶမ်ႈ ၶွင်ဝၼ်းပွၵ်ႈတေႃႇႁူးဝၼ်းပုတ်ႉၼၼ်ႉ ပိူၼ်ႈႁွင်ႉဝႃႈ ယႃႇႁူႉ ၵႂၢမ်းတႆး သိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ လႄႉၵၼ်သိုဝ်ႉႁူပ်ႉထူပ်းၺႃး ဝၼ်းၸၼေႇဝၼ်းသဝ် ဢမ်ႇလႄႉၵၼ်သိုဝ်ႉႁူပ်ႉထူပ်းၺႃး ၼႂ်းဝၼ်းပွၵ်ႈတေႃႇႁူးၵၢင်ဝၼ်း ပွၵ်ႈတေႃႇႁူးလႄႈပွၵ်ႈတေႃႇႁူး ၶိုၼ်းပဵၼ်ယၢၼ်သူၵၼ်ၶႃႈ။ ပီႈၼွင်ႉၶျႆးပရႃႇၵၢၼ် မိူင်းၽၢင် ပုၵ်ႈၸေႃႇၵူဝ်းၵႆႇလႆႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆးတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင် ၶွင်ၼႃႈတပ်ႉၼႆႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းပၢဝ်ႉ ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ ပုၵ်ႈၸေႃႇတီႈၼၼ်ႈၶႃႈ။ ပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႇ ဢႃးၵူဝ်း မႃးပုၵ်ႈၸေႃႇ ၼႂ်းဝဵင်းပဵင်းလူင်ဢေႃႈ တီႈသႅင်ႇၸိၼ်းၸႅင်ႇၸေႇ မိူဝ်ႈလဵဝ် ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်းမႄႈထဝ်ႈၵီႇထူဝ်ႇၽူႈ ႁၢင်ႈဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပုၵ်ႈၸေႃႇတီႈၼၼ်ႈ။ မိူင်းပွၵ်ႉ သၼ်ယမ်သၢမ်ပူး သႅၼ်ႁႆ မႁႃႇထၢတ်ႈၶႃႈ ပုၵ်ႈၸေႃႇတီႈသၼ်ယမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ဢေႃႈ ၼႂ်းဝဵင်းဝဵင်းႁႅင် တီႈသႅင်ႇၼွင်ႉၼၢင်းပေႇ သႅင်ႇဢဵင်ၽိမ်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ၵူၺ်းၼႃႇ ၽွင်းယၢမ်း 4-5 လိူၼ် ပိူၼ်ႈၵႂႃႇယူႇထႅင်ႈၽၢႆႇၼိုင်ႈၶွင်သဵၼ်ႈတၢင်း တွင်ႈထၢမ်တီႈၶၢႆၶဝ်ႈသဵၼ်ႈၶဝ်ႈသွႆးတႆးၼၼ်ႉၵေႃႈလႆႈ။ ပီႈၼွင်ႉဝဵင်းလမ်းပၢင်း မိူဝ်ႈၽုၵ်ႈတေၵႂႃႇပုၵ်ႈၸေႃႇမႃးဝႆႉထႅင်ႈ ၵူၺ်းၼႃႇ ဢမ်ႇပႆႇလီတေဢဝ်ၽႂ်ၸပ်းတဵၼ်းတႆးၼေႃႈ။ ၸိူဝ်းၸႃႉတေဢွၵ်ႇႁိူၼ်းၵႂႃႇ ၵႂႃႇႁဵတ်းၵၢၼ် ၵႂႃႇႁႃၵၢၼ် ၵႂႃႇၵႃႉၵႂႃႇၶၢႆ ၵျႃႇသပတေး ဝၼ်းၽတ်း ပိူၼ်ႈလႄႉၵၼ်ၼုင်ႈၶူဝ်းလဵင်း ႁၢင်ႈၶိူင်ႈသီ သွမ်ႇထဝ်ႈသွမ်ႇၼုမ်ႇ ယဝ်ႉၵၼ်တေႃႇတေႃႇၶႃႈ သီလမ် သီၵမ်ႇထဝ်ႈ သီသွမ်ႇထဝ်ႈ ပိူၼ်ႈလႄႉၵၼ်ၼုင်ႈႁၢင်ႈၶိူင်ႈၼေႃႈ။ ယဝ်ႉၵေႃႈ ပိူၼ်ႈပေႃးၺႃးၵျႃႇသပတေး ဝၼ်းၽတ်းၼႆႉ ပိူၼ်ႈႁႂ်ႈဢဝ်ၶီႈတဝ်ႈၼႂ်းမုၵ်ႉၾႆး တႃဢူင်မိုဝ်းသွင်ၽၢႆႇ ၸွင်ႇၵွႆႈၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ။ ပီႈၼွင်ႉဝဵင်းလမ်းပၢင်း ပုၵ်ႈၸေႃႇတီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃႉ တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ႇၶူၵ်ႉၼႆဢေႃႈ။ မိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ပုၵ်ႈၸေႃႇတီႈၼူၼ်းထပူရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်း 5 သင်ၸိူင်ႉၼင်ႇဝႃႈ ယူႇတၢင်းၽႃႇသမုတ်ႉၸေႇတီႇ ၽႃႇပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉမိူင်းထႆးပွတ်းၵၢင်ၶႃႈဢေႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈၶႃႈ။ လုၵ်ႈယွၼ်းထၢမ်ဝၼ်းလီၶႃႈပေႃႈ။ တေႁႅင်းႁႃလုၵ်ႈ။ ဢေႃႈ လုၵ်ႈတေသိုဝ်ႉ လုၵ်ႈတေဢဝ်ပေႃႈၽၼ်းၵႆႇ ဢေႃႈ ပေႃႈၽၼ်းၵႆႇၸူၼ်းမႃးၶႃႈပေႃႈ။ လုၵ်ႈၵိူတ်ႇဝၼ်းသင်လႃႇလုၵ်ႈ။ လုၵ်ႈၵိူတ်ႇဝၼ်းသွၵ်ႉၵျႃႇၶႃႈပေႃႈ။ ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 28 လႆႈယူႇလုၵ်ႈ။ ဢေႃႈ ဝၼ်းသုၵ်းတီႈထိုင်ၼႆႉႁႃႉၼေႃႈပေႃႈၼေႃႈ။ ဢေႃႈၶႃႈ ဢေႃႈၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈပေႃႈၶႃႈ။ မႂ်ႇသုင် ယိၼ်းလီၶႃႈ ၶႃႈ ၶႃႈ။ ဢေႃႈၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈၸရေး။ ဢေႃႈ ဝႃႈႁိုဝ်လုၵ်ႈ။ လုၵ်ႈၶႂ်ႈတွင်ႈထၢမ်။ ဢေႃႈ လုၵ်ႈၶႂ်ႈထၢမ်ဝႃႈ မၼ်းပဵၼ်ယၢင်ႇႁိုဝ် လုၵ်ႈၼႆႉ မၼ်းမဝ်း 2 ဝၼ်းၼႃႇ မၼ်းမဝ်း မၼ်းမိူၼ်ၵူၼ်းမဝ်းယႃႈၼႆ။ တူဝ်ႁဝ်းၶႃႈၼႄႇ။ ဢေႃႈ မႅၼ်ႈယဝ်ႉဢႃႈ။ တူဝ်ႁဝ်း ယဝ်ႉၵေႃႈ မိူဝ်ႈလဵဝ် ႁဝ်းၵိူတ်ႇဝၼ်းသင်ၵေႃႈ။ ၵိူတ်ႇလုၵ်ႈဝၼ်းဢႃးတိတ်ႉဢေႃႈ။ တၼင်းၼူၺ်ႇ ဝၼ်းတိတ်ႉ ဢသၢၵ်ႈၵႃႈႁိုဝ်လႃႇလုၵ်ႈ။ ဢသၢၵ်ႈၼႆႉ ၸမ်ပေႃးၶႂ်ႈလႆႈပေႃႈ မၼ်းတေတူၵ်းယူႇပရမၢၼ်း 30 ပၢႆ ပရမၢၼ်း 30 ပၢႆၼေႃႈ ပၢႆၵၼ်။ ဢေႃႈၶႃႈ ဢဝ် လုၵ်ႈပဵၼ်မႃး 2-3 ဝၼ်းယဝ်ႉၼႄႇ။ ဢေႃႈ မႅၼ်ႈယဝ်ႉဢႃႈ။ တင်ႈတႄႇမိူဝ်ႈဝႃး လုၵ်ႈၵေႃႈယူႇဝႃႈ မၼ်းၶဝ်သႂ်ႇဢီႈဢႃႈ ၶဝ်သႂ်ႇၵၼ်ၶျႃးၼႂ်းၽၵ်း ပဵၼ်ဝႃႈမၼ်းၸႂ်ႈ။ မိူဝ်ႈၼႆႉၵေႃႈ ပေႃးဝႃႈမၼ်းတေလႆႈမွၵ်ႈ ပၢႆမူင်းၼႆ မၼ်းလိူမ်ႈမဝ်းမိင်ႈၼႆႉၼႃႇ။ ဢေႃႈၶႃႈ။ မၼ်းမဝ်း။ ႁႂ်ႈမိူဝ်ႈၼႆႉၼႃႇ မိူဝ်ႈၼႆႉ လုၵ်ႈၵႅတ်းၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်း လွႆးၼမ်ႉပႅတ်ႈၵမ်းၼႃႇ။ ဢေႃႈၶႃႈ။ ယဝ်ႉၵေႃႈ သုတ်ႉၶၢႆႉတီႈၼွၼ်း ႁႂ်ႈဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁႃၼႆၼႃႇ။ ဢေႃႈၶႃႈ။ ယဝ်ႉ မိူဝ်ႈလိူၼ်မူၼ်း မိူဝ်ႈလိူၼ်လပ်းပူၼ်ႉမႃးၼႆႉ လုၵ်ႈဢမ်ႇလႆႈတႆႈတဵၼ်းၼႆၵေႃႈဝႃႈႁိုဝ်။ ဢေႃႈ မိူဝ်ႈလိူၼ်လပ်းၼႆႉ လုၵ်ႈဢမ်ႇလႆႈတႆႈၶႃႈပေႃႈ။ ပေႃးဝႃႈ ဝၼ်းၼၼ်ႉၼႆႉ လုၵ်ႈၵႂႃႇသင်ႇမႃး တီႈပီႈၵူၼ်းမိူင်း မၼ်းသမ်ႉလိုမ်းၼႆၼႃႇ။ ၼၼ်ႉၼႃႇ ၼၼ်ႉ ပေႃးဝႃႈလုၵ်ႈတၢၼ်ႇတေလႆႈတႆႈ 8 ဝၼ်းၼၼ်ႉၼႆၼေႃႈ ၵူၺ်းၼႃႇ ၵေႃႈဢမ်ႇပဵၼ် ဢေႃႈ ပေႃးၼႂ်းလိူၼ်ဢၼ်ၼႆႉ ၸင်ႇၵွႆႈတႆႈၼႆၼႃႇ ဝၼ်း 8 ၶမ်ႈ ဝၼ်းထီႉ 28 ၼႆႉၵေႃႈလႆႈၼႃႇ လိူၼ် ဢေႃႈ ဢေႃႈၶႃႈ။ ဝၼ်းထီႉ 28 ၼႆႉတႆႈ ယဝ်ႉမိူဝ်ႈၼႆႉ လုၵ်ႈဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ်ၼႃႇ။ ဢေႃႈၶႃႈ။ ယဝ်ႉၵေႃႈ ၵႅတ်းၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်း လွႆးပႅတ်ႈ ယဝ်ႉၵေႃႈ သုတ်ႉၶၢႆႉတီႈၼွၼ်းႁႂ်ႈၼႃႇလုၵ်ႈၼႃႇ။ ဢေႃႈၶႃႈ။ မၼ်းပဵၼ်ၵွပ်ႈပိူဝ်ႈ ၵၢမ်ႇၸတႃႇဝႃႇသၼႃႇ လုၵ်ႈတၢၼ်ႇတေတႆႈ 8 ဝၼ်းၼၼ်ႉယဝ်ႉ လုၵ်ႈဢမ်ႇတၼ်းလႆႈတႆႈပႅတ်ႈၼေႃႈ။ ဢေႃႈ မႅၼ်ႈယဝ်ႉ။ ဝၼ်းၼၼ်ႉၼႆႉ လုၵ်ႈထွမ်ႇ ပေႃႈလၢတ်ႈမႃးတီႈၼႂ်းဝိတ်ႉၼႃႇ။ ဢေႃႈ လုၵ်ႈၵေႃႈဝႃႈ တေၵႂႃႇပုၵ်ႈၸေႃႇမႃးၼႆ ၵမ်းၼၼ်ႉသမ်ႉတၼ်းၵၼ်ၼၼ်ႉၼႃႇ။ လုၵ်ႈသမ်ႉၵႂႃႇသူင်ႇၵူၼ်းငၢၼ်း ၵႂႃႇႁဵတ်းၵၢၼ်တၢင်း တၢင်း လွႆတေႃႇမၼ်းၼႆႉ ၵၢၼ်ၼၼ်ႉၼေႃႈ ပိၵ်ႉမႃးထိုင်ႁိူၼ်းၵေႃႈ ၶမ်ႈယဝ်ႉၼႃႇ။ ၼၼ်ႉၼႃႇ ၼၼ်ႉၼႃႇ ၸဝ်ႈၶႃႈ လုၵ်ႈဢေႃႈ မူၼ်ႉမႄးၼင်ႇၼႆၼႃႇ လုၵ်ႈၼႃႇ။ ဢေႃႈၶႃႈ မၼ်းၵေႃႈတေႁၢႆၶိုၼ်းၼေႃႈ ပေႃႈၼေႃႈ။ ဢေႃႈ တေႁၢႆ လုၵ်ႈၼႃႇ။ ဢေႃႈ ဢေႃႈၶႃႈ ၸူမ်းၼမ်ၼမ်ၶႃႈ ပေႃႈ။ ယိၼ်းလီၶႃႈ ၶႃႈ ၶႃႈ။ ၶႃႈ ၶႃႈ မႂ်ႇသုင်ၶႃႈ။ ၵမ်းၼႆႉ တၢင်းဝႃႈႁွမ်ၸၼ်ၶမ်းဢိူၺ်း ဝႃႈႁွမ်ၸၼ်ၶမ်းယဝ်ႉၼေႃႈ။ ၼွင်ႉမႂ်းၸႂ်ထိုင်သူၸႂ်ၵူႈၵမ်းၵမ်းယဝ်ႉၼႃႇ ၼမ်ႉတႃၼွင်ႉမႂ်းသမ်ႉပေႃးယွႆႈယဵမ်ႈထၢင်ႇယဝ်ႉၼေႃႈ။ ဢမ်ႇလိုမ်းလႆႈဢၼ်မိူဝ်ႈဝၼ်းလႆႈႁၵ်ႉၵၼ် ဢမ်ႇလိုမ်းလႆႈၸႂ်ဢၼ်မီးယူႇၼႂ်းတႃ ၽၢတ်ႇၵႂႃႇလၢႆပီလၢႆမိူင်းၵေႃႈ ဢေႃႈၶႃႈ ၸူမ်းၸွမ်းပီႈၼွင်ႉတၢင်းမႄႈသၢႆၶႃႈ။ တွင်ႈထၢမ်တီႈတႆးႁဝ်း ၸုၵ်းဢဝ်လပ်းဝၼ်းလႂ်လီဢေႃႈ။ တၼင်းၼူၺ်ႇ ဝၼ်းတိတ်ႉ တီႈ 30 လိူၼ်ၸဵင်မႂ်ႇ ၶိုၼ်ႈ 10 ၶမ်ႈ တႆႈၵၢင်ၼႂ်လႆႈၵၢင်ၶမ်ႈလီ ဢဝ်လႅမ်ႇၸေႈၽိူၵ်ႇသထေး ယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်းၶႃႈ။ မႄႈသၢႆ တႃႈၶီႈလဵၵ်း ပုၵ်ႈၸေႃႇလႆႈ တၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ၶွင် တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵၢင်ႇ တီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ၵိဝ်ႇပႃႇ ဝၢၼ်ႈလူင် ဝၢၼ်ႈလဵၼ်ႇဢေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်ႇၾႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ။ ပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆးဢေႃႈ ၵႂၢင်ႈယႂ်ႇတၢၼ်ႇလႂ်သေတႃႉၼႆၵေႃႈ မီးႁႂ်ႈပုၵ်ႈၸေႃႇၵူဝ်းၵႆႇၶွင်တႄႉတႄႉ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇလႆႈတီႈၼၼ်ႈ။ ယဝ်ႉၵေႃႈ တၢင်းဝဵင်းၶျႆး ၵႂႃႇတီႈဝဵင်းၶျႆး တီႈဝၢၼ်ႈတႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင် ယဵပ်ႉၶူဝ်းလဵင် ပုၵ်ႈၸေႃႇတီႈၼၼ်ႈ။ ယဝ်ႉၵေႃႈ ၼွၵ်ႈဝဵင်းၵဵင်းႁၢႆး ၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ ပူၼ်ႉတီႈႁဝ်းယၢမ်ႈၵႂႃႇပုၵ်ႈၸေႃႇ ၵူႈမိူဝ်ႈၵူႈပွၵ်ႈယဝ်ႉ တေယူႇၽၢႆႇၶႂႃမိုဝ်း ၸိုဝ်ႈသႅင်ႇလၢၼ်ႉဝႃႈ ၾၢႆႉတွင်း တီႈပိူၼ်ႈၶၢႆၶူဝ်းလဵင် ၶူဝ်းၼုင်ႈ ၶူဝ်းဝႆႇၼၼ်ႉၶႃႈ ပုၵ်ႈၸေႃႇလႆႈတီႈၼၼ်ႈ။ မိူဝ်ႈၽုၵ်ႈပဵၼ်ၵျႃႇသပတေး ဝၼ်းၽတ်း တီႈ 27 ၼႂ်းလိူၼ်ႁူဝ်တီႈ 11 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး ပဵၼ်လိူၼ်ၸဵင်မႂ်ႇ ၶိုၼ်ႈ 7 ၶမ်ႈ ဝၼ်းၽိတ်ႈ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူၼ်ႈမွၵ်ႇ ဝၼ်းႁေႃႇၶဝ်ႈမုၼ်း ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈ ပီတႆး 2122 ပီဢင်းၵိတ်ႉ 2025 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ ၸိူဝ်းၸႃႉၵိူတ်ႇပီငူးဢွၼ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ဢေႃႈ ယူႇတီႈၵျွင်းၸေႇတီႇသီႇမႁႃႇပေႃးထိ ပုတ်ႉထၶယႃႇ မိူင်းၵလႃး မိူင်းဢိၼ်ႇတလိယ ပုၼ်ႉၵႆၼႃႇဢေႃႈ။ ၵူၺ်းၼႃႇဝႃႈ ပေႃးလႆႈႁွတ်ႈၽႅဝ်ဝဵင်းၵဵင်းမႆႇ ၵူမ်ႈၵွမ်ႈၼွမ်းဝႆႈ တေႃႇၸေႇတီႇထၢတ်ႈမျၢတ်ႈ တီႈၵျွင်းၸေႇတီႇၸဵတ်းယွတ်ႈလႆႈ ၵူမ်ႈၵွမ်ႈၼွမ်းဝႆႈတေႃႇ ငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈလႆႈ ၸိူဝ်းၸႃႉၵိူတ်ႇပီငူးဢွၼ်ႇၶႃႈ။ ပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႈၸေႃႇလႆႈတီႈမႄႈသူၺ်ၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီႇထီႇ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃး မႄႈၶၸၢၼ်ႇ ပူင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၾူၼ်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၶႃႈ။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႄႇ တၢင်းတူၵ်းၵူဝ်ပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇ ယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႈၵၢၼ်းသၢင်ႈပႅင်ႇ ၵႂႃႇလိူၵ်ႈယူၺ်းတူၺ်းဢဝ်ၶႃႈ။ တီႈလႂ်ၶႂ်ႈပဵၼ်ၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸ ၸဝ်ႈတၵႃႇၼေႃႈ။ ယဝ်ႉၵေႃႈ လိူၼ်ၸဵင် ပွင်ႇဝႃႈပဵၼ်လိူၼ်မႃႉၶမ်ႈ ၵူၼ်းၵျႃႇတေးလႄႈ ၸၼေႇၽတ်းလႄႈ သဝ် သဝ်လႄႈၽတ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလီဢမ်ႇလႄႈ တေၸႃႉႁဵတ်းႁႅၵ်ႈၵေႃႇတင်ႈ ပုၵ်းတင်ႈ တၢင်းလီတၢင်းမျၢတ်ႈ တီႈပဵၼ်မင်ႇၵလႃႇ ၵူႈသမ်ႇၵူႈလွင်ႈၼေႃႈ။ မိူဝ်ႈၽုၵ်ႈၼႆႉ ပဵၼ်ဝၼ်းပႅတ်ႈ ၸိူဝ်းၸႃႉတေၵႂႃႇပုၵ်ႈၸေႃႇမႃးဝႆႉ ပုၵ်ႈၸေႃႇမႃးဝႆႉလႆႈ ၵူၺ်းၼႃႇဝႃႈ ဢမ်ႇပႆႇလီတေဢဝ်ၾႆးၸပ်းတဵၼ်းတႆး ဢမ်ႇဝႃႈမိူင်းတႆးလႄႈမိူင်းထႆး မိူင်းတႆး တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႈ လၢႆးၶႃႈ မိူင်းၵိုင် ပုၵ်ႈၸေႃႇၼႂ်းဝဵင်းလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် ယူႇၼႂ်းဝဵင်းပုင်ႇပႃႇၶႅမ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵူႈၼိင်း ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇ ပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႈၸေႃႇၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸႃႇလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ မိူင်းတႆးလႄႈမိူင်းထႆး မိူဝ်ႈၽုၵ်ႈ ဢမ်ႇပႆႇလီၶူဝ်းၵႆႇတႆႈ မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလီဢမ်ႇလႄႈ တေၸႃႉႁဵတ်းႁႅၵ်ႈ ၵူႈသမ်ႇၵူႈလွင်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေလႄႈ လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ တဵဝ်းၼႂ်း ၼႆႉၵႂႃႇၼႃႈ လႆႈယူႇလူၺ်ႈတၢင်းယူႇလီ တၢင်းမၢၵ်ႈမီး လႆႈပဵၼ်ၸဝ်ႈၶွင်ငိုၼ်းၶမ်း ဢုတ်ႉၸႃႇပိတ်ႉၸေး ၼမ်လိူင်ႇ ၶေႃႈယွၼ်းသူးတွင်း ထိုင်သၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း ဢၼ်ဝႃႈၼၼ်ႉၵေႃႈ ၸဵဝ်းလႆႈၵႂႃႇႁူပ်ႉထူပ်းၺႃး ၵဵဝ်ႇၸႃးယဝ်ႉၵေႃႈ လႆႈဢွင်ႇပွင်ႇဝႃႈ ႁႂ်ႈမီးငိုၼ်းၶမ်း ဢုတ်ႉၸႃႇပိတ်ႉၸေး တၢင်းယူႇလီမၢၵ်ႈမီး ဢၼ်ဝႃႈၼၼ်ႉၵေႃႈ ႁႂ်ႈလႆႈၸႂ်ႉၸၢမ်ႇ ႁပ်ႉၶၢမ်ႇၽွၼ်းလီ ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈ ၶိုၼ်ႈယႂ်ႇတူဝ်းတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မ သျႃႇမ မျ သျႃႇမျ မျွၵ်ႉ သျႃႇမျွၵ်ႉ ထွၵ်ႉ သျႃႇထွၵ်ႉ ဢွင်ႇ သျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ၼုမ်ႇၼုမ်ႇႁၵ်ႉဢွၼ်ႇ ပီႈသၢဝ်ၼေႃႈ။